မင်ႇၵလႃႇ 38 ပိူင်ၼႆႉ မိူဝ်ႈၼႆႉ ႁွတ်ႈၽႅဝ်ထိုင်မႃး ၼႂ်းဝၼ်းထီႉ 8 ၼႆႉၵေႃႈ ၺႃးမင်ႇၵလႃႇ ၶေႃႈထီႉ 8 ၼႆႉ ပဟုသေၸင်ႇၸ သိပ်ႉပဵၼ်ႇၸ ဝိၼေႇယေႃးၸ သုၸၵိတေႃး သုၽႃႇသိတႃႇၸ ယႃႇဝၸ ဢေတံ မင်ႇၵလမုတ်ႉတမံ ၼႆႉ။ မိူဝ်ႈဝႃး ႁဝ်းၸဝ်ႈလၢတ်ႈၼႄၵႂႃႇ ပဟုသေၸင်ႇၸ ၼႆႉ လူဝ်ႇလႆႈမီး တၢင်းႁူႉ တၢင်းႁၼ်ၼမ်ၼႆႉ၊ ႁူၵေႃႈ လူဝ်ႇလႆႈငိၼ်းၼမ်ၼမ်၊ တႃၵေႃႈ တေလႆႈတူၺ်း ႁၼ်ၸေးၸေးၸွတ်ႇၸွတ်ႇၼႆႉ။ ဢၼ်ၼႆႉ ပေႃးမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆ ၽြႃးပဵၼ်ၸဝ်ႈဝႃႈ ပဵၼ်မင်ႇၵလႃႇတြႃးလီ ပိူင်ၼိုင်ႈယဝ်ႉၼႆႉ။ သိပ်ႉပဵၼ်ႇၸ ၼႆႉ မၢႆ 8 ၼႆႉ တေလႆႈမီး ပိင်ႇၺႃႇတၢင်းမေႃဝႃႈ၊ တေလႆႈမီးသင်ၵေႃႈ ပေႃးဝႃႈမီးပိင်ႇၺႃႇတၢင်းမေႃၼႆ ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇလီယဝ်ႉၼႆ။ ပိင်ႇၺႃႇဢၼ်ဝႃႈၼၼ်ႉ ၸိုဝ်ႈဝႃႈ ပိင်ႇၺႃႇၵူႈမဵဝ်း၊ ပိင်ႇၺႃႇဢၼ်မီးၽွၼ်းလီ ပုၼ်ႈတႃႇတေပဵၼ်ၵုသူဝ်ႇၼၼ်ႉၼႆ ဢၼ်ၼႆႉႁွင်ႉဝႃႈ ပိင်ႇၺႃႇဢၼ်မီးၽွၼ်းလီၼႆ။ တီႈၼႆႈ ႁဝ်းတေလႆႈဢဝ်ၸိူင်ႉၼႆၵႂႃႇ၊ ဢမ်ႇၸႂ်ႈဝႃႈ ၵႃႈပဵၼ်ပိင်ႇၺႃႇၵူႈမဵဝ်းမဵဝ်း ပဵၼ်မင်ႇၵလႃႇၼႆ ဢမ်ႇၸႂ်ႈ။ ပိင်ႇၺႃႇ မၢင်မဵဝ်းမၢင်မဵဝ်း တၢင်းမေႃ မၢင်မဵဝ်းမၢင်မဵဝ်းၼႆ မၼ်းဢမ်ႇပဵၼ်ၵုသူဝ်ႇ၊ မၼ်းပဵၼ်ၵၢၼ်ဢၵုသူဝ်ႇ။ မိူၼ်ၸိူင်ႉ ပိင်ႇၺႃႇၵႃႉၶၢႆလဝ်ႈ ၵႃႉၶၢႆယႃႈ၊ ပိင်ႇၺႃႇဢၼ်ႁဵတ်းၸၢင်ႈၼိူဝ်ႉႁႂ်ႈၶၢႆ ၸိူဝ်းၼႆႉ၊ ပိင်ႇၺႃႇဢၼ်ၵႃႉလၵ်ႉၼၵ်ႉ ၸိူဝ်းၼႆႉ၊ ဢၼ်ၵႃႉၵူၼ်း ၵႃႉၼၢင်းယိင်း ၸိူဝ်းၼႆႉၼႆႉ ၼႆႉပဵၼ်ပိင်ႇၺႃႇဢၼ်ဢမ်ႇလီဢမ်ႇငၢမ်းၼႆ။ မဵဝ်းၼႆႉတႄႉ ဢမ်ႇၶဝ်ႈပႃးၼႂ်းမင်ႇၵလႃႇတြႃးၼႆ ႁဝ်းလူဝ်ႇလႆႈဝႄႈ။ တႄႉပေႃးဝႃႈပဵၼ် ၸၢဝ်းၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇၼႆလႄႈ ပိင်ႇၺႃႇဢၼ်မႃးႁႃလဵင်ႉသၢႆၸႂ်ႁဝ်းၼႆႉ လူဝ်ႇလႆႈမၼ်းပဵၼ်ဢၼ်လွတ်ႈၽေးၶဵၼ် ဢၼ်ပဵၼ်ၵုသူဝ်ႇၼၼ်ႉ ႁဝ်းလူဝ်ႇလႆႈလိူၵ်ႈႁႃမဵဝ်းၼၼ်ႉၼႆ။ ၼႆႉၸင်ႇႁွင်ႉဝႃႈ ပိင်ႇၺႃႇတၢင်းမေႃ။ ပေႃးဝႃႈမေႃၸိူင်ႉၼၼ်ၼိုင်ႈဢၼ် ၸဵမ်ဝႃႈမေႃၼမ်ၼမ် ၸဵမ်ဝႃႈ ပုၼ်ႈတႃႇၸဝ်ႈၵဝ်ႇၼၼ်ႉၼႆ ပဵၼ်မင်ႇၵလႃႇလီယဝ်ႉ။ ၵွပ်ႈပိူဝ်ႈၼႆ ပိင်ႇၺႃႇတၢင်းမေႃၼႆႉ ပေႃးဢဝ်ၵႂၢမ်းတႆးႁဝ်းဝႃႈ သိပ်ႉပဵၼ်ႇၸ ၼႆႉ မၼ်းပဵၼ် လွင်ႈလူၺ်ႈမီးတၢင်းမေႃၼၼ်ႉဝႃႈ မေႃႁဵတ်း လၵ်းသမႃး ယိပ်းၶွၼ်ႉၸွၵ်း ႁဵတ်းတွႆႇ တွၵ်ႇ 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 ၼႆၵေႃႈလႆႈ။ သင်ဝႃႈ မေႃလီလီငၢမ်းငၢမ်းၼႆ ပေႃးလဵင်ႉၼႃႈႁိူၼ်းၸဝ်ႈၵဝ်ႇယူႇ၊ ပေႃးလဵင်ႉၸီးဝိတ်ႉသၢႆၸႂ်ၸဝ်ႈၵဝ်ႇယူႇဝႃႈ။ ၸွင်ႇတေပေႃးလဵင်ႉႁႃႉ ဢမ်ႇပေႃးလဵင်ႉႁႃႉ။ မၢင်ၸိူဝ်း မေႃႁဵတ်းပိင်ႇၺႃႇႁၢင်ႈၼႆ တေႃႇတေမေႃႁဵတ်းၽၵ်းသူမ်ႈယႅၼ်ႈၼႆဝႃႈ၊ မေႃႁဵတ်းသမ်ႉဝၢၼ်သမ်ႉၶႅမ်ႉၼႆ ၽႂ်ၽႂ်ၵေႃႈဝႃႈ ဢိူဝ်ႈ ၽၵ်းသူမ်ႈၵျႃႉ ၽၵ်းသူမ်ႈၵျႃႉ ၼႆ ၼၼ်ႉလႆႈလဵင်ႉၸီးဝိတ်ႉသၢႆၸႂ်မၼ်းၵႂႃႇ ၵုမ်ႇလဵင်ႉလုၵ်ႈလၢၼ်မၼ်းၵႂႃႇ ၸွင်ႇၵုမ်ႇလဵင်ႉ ၵုမ်ႇလဵင်ႉ။ မၢင်ၸိူဝ်း မေႃႁဵတ်းၶဝ်ႈသွႆးၶၢႆၵၼ်ၼႃႇ ၶဝ်ႈသွႆးၶၢႆၵေႃႈ ၶဝ်ႈသွႆးမၼ်းၵေႃႈဝၢၼ်ၼႆၵေႃႈ ပိူၼ်ႈၵေႃႈၸူမ်းၵိၼ်ၶဝ်ႈသွႆးမၼ်း ႁဵတ်းၼၼ်လဵင်ႉၼႃႈႁိူၼ်းတႃယေးၶဝ်လႆႈၵႂႃႇ။ မၢင်ၸိူဝ်း မေႃႁဵတ်းၶဝ်ႈလိူင်ၼႆၵေႃႈ ႁဵတ်းၶဝ်ႈလိူင်ႁႂ်ႈလဵင်ႉၼႃႈႁိူၼ်းတႃယေးၵႂႃႇၼႆ ၼႆႉပဵၼ်သင်ၼႆ ဢၼ်ႁဝ်းမေႃတႄႉတႄႉဝႃႈဝႃႈၼၼ်ႉ ဢၼ်ၼႆႉႁွင်ႉဝႃႈ ပိင်ႇၺႃႇယဝ်ႉ။ ဢၼ်ႁဝ်းမေႃၵတ်ႉၵတ်ႉၵႅင်ႇၵႅင်ႇႁေ ႁူႉ တီႈၼမ်တီႈဢေႇမၼ်း ပေႃးႁဵတ်းမွၵ်ႈၶႃႈၼႆႉ တေလႆႈၶႃႈၼႆႉ၊ ပေႃးႁဵတ်းမွၵ်ႈၶႃႈၼႆႉ ၸင်ႇတေသဵင်ႈ၊ ပေႃးႁဵတ်းၶႃႈၼႆႉ တေလိူဝ် တေလူၼ်ႉ ပူၼ်ႉလူၼ်ႉလိူဝ်ၵႂႃႇၼႆၵေႃႈ ၼႆႉတေသုမ်းၼႆ။ ဢၼ်ႁဝ်းမေႃၸိူင်ႉၼႆၼႆႉ ဢၼ်ၼႆႉၵေႃႈႁွင်ႉဝႃႈ ပိင်ႇၺႃႇ တႃႇတေလဵင်ႉၸီးဝိတ်ႉသၢႆၸႂ်ႁဝ်းၼႆ။ ပေႃးဝႃႈမေႃလီလီငၢမ်းငၢမ်းၼႆ မေႃၵၢၼ်ၼိုင်ႈဢၼ်ၵူၺ်းၼႆၵေႃႈ ဢၼ်ၼႆႉၶဝ်ႈပဵၼ်မင်ႇၵလႃႇယဝ်ႉ။ တေလႆႈမေႃလီလီငၢမ်းငၢမ်းဝႃႈ ၽြႃးပဵၼ်ၸဝ်ႈဝႃႈ တေလႆႈမေႃၸိူင်ႉႁိုဝ်ၵေႃႈ ပေႃးမေႃဢမ်ႇႁူမ်ႇႁၢင်ႈ ပဵၼ်လၵ်းသမႃးၼႆၵေႃႈ ၵမ်းၵမ်းတွႆႇၵႂႃႇမႃး ၶွၼ်ႉၸွၵ်း လုတ်ႈလဵၵ်းမႆႈၼႃႇ တိၵ်းတိၵ်း မေႃလႆႈၵေႃႈမေႃ ၵူၺ်းၵႃႈ ဢမ်ႇပဵၼ်ၵၢၼ်ၼႆ ၸွင်ႇတေလႆႈသႂ်ႇ ဢမ်ႇလႆႈသႂ်ႇ။ ပေႃးဝႃႈမေႃလီလီငၢမ်းငၢမ်းၼႆလႄႈၵေႃႈ တေႃႈၵူၺ်း မေႃတိုင်ႇ ပေႃႈလုင်းဢွၼ်ႇၼႆ ၶၢႆတေႃႇလုၵ်ႈဢွၼ်ႇၵူၺ်းၵေႃႈ ၼေႃႈ ၵႃႈမီးပေႃႈလုင်း ဢွတ်ႇဢႅတ်ႇ ဢွတ်ႇဢႅတ်ႇ ဢွတ်ႇဢႅတ်ႇၼႆ ၶၢႆတေႃႇလုၵ်ႈဢွၼ်ႇၵူၺ်းၵေႃႈ ပေႃးလဵင်ႉၼႃႈႁိူၼ်း ၸွင်ႇပေႃးလဵင်ႉ ပေႃးလဵင်ႉ။ ၵူၺ်းၵႃႈ လူဝ်ႇမေႃလီလီ ၼႃႇ ႁဵတ်းပေႃႈလုင်းၵေႃႈ ဢဝ်ႁဵတ်းႁၢင်ႈၵူႈမဵဝ်းမဵဝ်း ႁႂ်ႈၶၢႆၼႆၵေႃႈ မၼ်းၵေႃႈပေႃးလဵင်ႉၼႃႈႁိူၼ်းတႃယေးၼႆၵေႃႈ ဝႃႈၸိူင်ႉၼႆ။ လွင်ႈမေႃပိင်ႇၺႃႇၼႆႉ ဢမ်ႇဝႃႈၸဵမ်ၵူၼ်း ဢမ်ႇဝႃႈၸဵမ်သတ်း ပေႃးဝႃႈမေႃပိင်ႇၺႃႇၽႂ်ပိင်ႇၺႃႇမၼ်း လိူၵ်ႈလူၺ်ႈၵူၼ်းၵေႃႈ လူဝ်ႇလႆႈမေႃပိင်ႇၺႃႇၵူၼ်း ဢၼ်ၵိုင်ႇလီမေႃၼၼ်ႉၼႆ ၼႆႉပဵၼ်မင်ႇၵလႃႇလီယဝ်ႉ။ ၽြႃးပဵၼ်ၸဝ်ႈ လိူၵ်ႈလူၺ်ႈၽီၼႆၵေႃႈ ပိင်ႇၺႃႇၽီၼၼ်ႉ လူဝ်ႇလႆႈမေႃၼႆ ၼႆႉပဵၼ်ပိင်ႇၺႃႇတၢင်းလီယဝ်ႉ။ လိူၵ်ႈလူၺ်ႈသတ်း ပေႃးမေႃပိင်ႇၺႃႇသတ်းၼၼ်ႉၼႆၵေႃႈ ၼႆႉပဵၼ်မင်ႇၵလႃႇပုၼ်ႈတႃႇၶဝ်ယဝ်ႉၼႆ။ မိူၼ်ၼင်ႇႁဝ်းတူၺ်းတီႈၼႂ်း သႃႇတၵဢၼ်ၼိုင်ႈ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်ၵႂၢင်ၶမ်း ပဵၼ်ၵႂၢင်လူင်ၼႂ်းထိူၼ်ႇ ယင်းမီးသင်ၼႆ မီးၼွင်ႉယိင်းမၼ်း သမ်ႉလဵင်ႉၵႂၢင်ဢွၼ်ႇမႃးတူဝ်ၼိုင်ႈ ပဵၼ်ၵႂၢင်ပေႃႈ သမ်ႉဢဝ်မႃးပၼ် ၼေႃႇၶမ်းၽြႃးပဵၼ်ၸဝ်ႈ ဢၼ်ပဵၼ်ၵႂၢင်ၶမ်းလူင်ၼၼ်ႉ ဝႃႈ ဢိူဝ်ႈ ပီႈဢၢႆႈဢိူၺ်း ၼႆဝႃႈ ၶႃႈမီးလုၵ်ႈၸၢႆးဢွၼ်ႇတူဝ်ၼိုင်ႈ လုၵ်ႈၸၢႆးဢွၼ်ႇတူဝ်ၼိုင်ႈၼႆႉ ႁၵ်ႉၵေႃႈလီႁၵ်ႉၼႃႇ လႅတ်းၵေႃႈမၼ်းလႅတ်းၼႃႇ ၵွပ်ႈပိူဝ်ႈၸိူင်ႉၼႆ မၼ်းၵေႃႈဢမ်ႇပႆႇမေႃသင် ပီႈဢၢႆႈႁဝ်းၶႅၼ်းတေႃႈ သွၼ်ပၼ်မၼ်း ပိင်ႇၺႃႇ ပဵၼ်ၼင်ႇၵႂၢင်ႁဝ်း လူဝ်ႇလႆႈမေႃၼၼ်ႉ သွၼ်ပၼ်မၼ်းၸီႉၸီႉလႄႈ ပေႃးမၼ်းမေႃၼႆ ပေႃး ပေႃးမၼ်းမေႃၸေးၼႆ ၵူဝ်မၼ်းၺႃးၽေးဢိူဝ်ႈၼႆ ဝႃႈႁႂ်ႈမႃးသွၼ်ပိင်ႇၺႃႇ။ တူဝ်သတ်းၵေႃႈ ၶဝ်ၵေႃႈမေႃသွၼ်ပိင်ႇၺႃႇႁင်းၶဝ် ၸွင်ႇမေႃ မေႃ။ မိူၼ်ၼင်ႇၵႆႇၼႆၵေႃႈ ၸဵမ်မိူဝ်ႈၶဝ်လဵၵ်ႉလဵၵ်ႉႁေ တႅၵ်ႇဢွၵ်ႇၶႆႇ တႅၵ်ႇဢွၵ်ႇၶႆႇမႃးယဝ်ႉၼႆ မေႃႁွင်ႉၸိပ်းၸိပ်းၼႆ မႄႈၶဝ်သွၼ်ၶဝ်ၵိၼ်ၼႃႇ မဵဝ်းၼႆႉလူဝ်ႇၵိၼ်ဢိူဝ်ႈၼႆ မႄႈၶဝ်ၸင်ႇႁွင်ႉၵုၵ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 ်ႉ ႁႂ်ႈႁွင်ႉၵိၼ်ဢိူဝ်ႈ။ ၶဝ်ၵေႃႈမႃးၵိၼ်ၼႆ ယိူၵ်ႈမႄႈၶဝ်။ ပေႃးမႄႈၶဝ်ဢဝ်တိၼ်ၶႄႇၽၢႆႇလင် ၶႅတ်ႉၶႅတ်ႉၶႅတ်ႉၼႆၵေႃႈ ၸင်ႇၶဝ်ၶႄႇၸွမ်းဢိူဝ်ႈ။ ၶဝ်ယိူၵ်ႈၸွမ်းဢိူဝ်ႈ။ ဢူဝ်း မႄႈၶဝ်ႁွင်ႉၵူတ်းၼႆ ႁွင်ႉပၼ်သဵင် မီးၽေးၶဵၼ်ဢိူဝ်ႈၼႆ ၶဝ်ၵေႃႈႁွင်ႉၸွမ်းဢႃႈ ၸင်ႇႁွင်ႉ ႁွင်ႉ။ ၼႆႉမႄႈၶဝ်သွၼ်ၶဝ်ၼႃႇ။ မိူၼ်ၼင်ႇမႅဝ်းၼႆၵေႃႈ မၼ်းၵေႃႈသွၼ်လုၵ်ႈမၼ်းၼႃႇ တေလႆႈထိုင်ၺွပ်းၼူ တေလႆႈထိုင်ယူႇ တေလႆႈထိုင်ဝႆႉတူဝ်ၼႆ မၼ်းၵေႃႈသွၼ်ၼႃႇ။ ပိင်ႇၺႃႇၽႂ်ပိင်ႇၺႃႇမၼ်း မၼ်းတိုၼ်းမေႃသွၼ်ၵၼ်။ တိုင်ဢွၼ်ႇၵႂၢင်ဢွၼ်ႇၼႆႉၵေႃႈ ႁဵတ်းၼႆ မႄႈမၼ်းဢဝ်မႃးၸူးတီႈဢူႈလုင်းၶဝ် မႂ်းသွၼ်ပိင်ႇၺႃႇတီႈဢူႈလုင်းသေလီလီၼႃႇၼႆ။ မၼ်းၵေႃႈထွမ်ႇသူပ်းဢဝ်ၵႂၢမ်း မႃးယူႇၸွမ်း ၵႂၢင်ၶမ်း ၼေႃႇၶမ်းၽြႃးပဵၼ်ၸဝ်ႈၼႆႉ ယူႇၵႂႃႇ သွၼ်ပၼ်မၼ်းပိင်ႇၺႃႇ ၵႂၢင်ဢၼ်လူဝ်ႇလႆႈမေႃၼၼ်ႉၼႆႉ သွၼ်ပၼ်မၼ်းႁႂ်ႈၶႅမ်ႉၶႅမ်ႉလႅပ်ႈလႅပ်ႈ မၼ်းၵေႃႈၶၢမ်ႇယၢပ်ႇႁေ သွၼ် ၸင်ႇဝႃႈ လႆႈၽၢတ်ႇမႄႈမၼ်းၼႆႉ မႃးၶၢမ်ႇသွၼ် ၸင်ႇဝႃႈ ပေႃးၶႂ်ႈမေႃပိင်ႇၺႃႇတၢင်းမေႃၼႆၼႆႉ ပေႃးဢမ်ႇၽၢတ်ႇၸႃႇတိၸဝ်ႈၵဝ်ႇၼႆႉ မေႃလႆႈဝႃႈ ၸွင်ႇတေမေႃလႆႈ။ ပေႃးၶႂ်ႈလႆႈပိင်ႇၺႃႇၼႆ လူဝ်ႇႁတ်းၽၢတ်ႇဢူႈမႄႈ လူဝ်ႇႁတ်းၽၢတ်ႇၸႃႇတိၼႆႉ မၼ်းၸင်ႇတေပဵၼ်လႆႈ။ မိူဝ်ႈၵွၼ်ႇၼႆႉ ပိူၼ်ႈၵေႃႈသွၼ်လိၵ်ႈသွၼ်လၢႆးၼႆႉ ပိူၼ်ႈၵႂႃႇတီႈၵႆ ၵႂႃႇမိူင်းတၵ်ႉၵသူဝ်ႇ ၵႂႃႇႁဵၼ်းလိၵ်ႈသွၼ်လၢႆးမႃးၼႆႉ ၸင်ႇတေပဵၼ်ၵေႃႉၸၢႆးၵတ်ႉၶႅၼ်ႇႁတ်းႁၢၼ်မႃး ၸင်ႇတေမေႃပိင်ႇၺႃႇတဵမ်တူဝ်မႃး ၸင်ႇတေမႃးပွင်ၵၢၼ်ၼႃႈႁိူၼ်းတႃယေးလႆႈ ၸင်ႇတေမီးတၢင်းႁူႉၼမ်တၢင်းႁၼ်ၵႂၢင်ႈႁေ ၸင်ႇတေႁဵတ်းလႆႈၵၢၼ် ပုၼ်ႈတႃႇလဵင်ႉတူဝ်ၸႂ်ၸဝ်ႈၵဝ်ႇၼႆႉ ၸင်ႇဝႃႈ ႁဵတ်းၼႆ တိုင်ၵႂၢင်ဢၼ်ၼၼ်ႉၵေႃႈ မႃးသွၼ်ပိင်ႇၺႃႇတီႈ ၼေႃႇၶမ်းၽြႃးပဵၼ်ၸဝ်ႈဢေႃႈ။ ၼေႃႇၶမ်းၽြႃးဝႃႈ ပေႃးပဵၼ်ၼႆၵေႃႈ ၵဝ်ၵေႃႈသွၼ်မႂ်းမူတ်းယဝ်ႉ မႂ်းၵေႃႈ တၢၼ်ႇၼႆႉလႆႈလႅတ်းဢဝ်ၵႂႃႇၼႆ။ တၢၼ်ႇတီႈလႅတ်းယဝ်ႉ တၢၼ်ႇၼႆႉ မႂ်းၵႂႃႇလႆႈယဝ်ႉ ၵေႃႈမႂ်းလႆႈၵႂႃႇလႄႇလႆႈယဝ်ႉၼႆ။ ပွႆႇမၼ်းၵႂႃႇလႄႇၸွမ်းတႆးၵေႃႉၼႆ ၵႂႃႇႁႃၵိၼ် မဵဝ်းၼိုင်ႈမဵဝ်းၼိုင်ႈ ၵႂႃႇႁႃၵိၼ်ယိူဝ်ႈ ၵႂႃႇႁႃၵိၼ်မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈၼႆၵိၼ်ၵိၼ် ထိုင်ၼင်ႇဝၼ်းၼိုင်ႈမႃး ၵႂၢင်ဢွၼ်ႇဢိတ်းတူဝ်ၼႆႉ သမ်ႉၵႂႃႇထုၵ်ႇ မူးသိူဝ်းၵွင်ႈ သမ်ႉမႃးႁၢင်ႈၶိုမ်းဝႆႉ။ ပေႃးမႃးႁၢင်ႈၶိုမ်းၼႆၵေႃႈ ႁုတ်းပၼ်တိၼ်မၼ်းၼၼ်ႉ မၼ်းၵေႃႈႁွင်ႉ ဢူဝ်း ၵဝ်ၺႃးၶဵၼ်ဢေႃႈၼႆ ႁွင်ႉမၢင် ၸွမ်းၼင်ႇဝႃႈ မၼ်းလႆႈထူပ်းၶဵၼ်ၼၼ်ႉၼႆၵေႃႈ ႁုတ်းပၼ်တိၼ်မၼ်းၼႆ ၸၼ်ႁဵတ်းႁိုဝ်ၵေႃႈ ဢမ်ႇဢွၵ်ႇလႆႈ။ ၸိူဝ်းပဵၼ်တႆးၵေႃႉၸိူဝ်းၼၼ်ႉ ဢွၼ်ၵၼ်ဢႅၼ်ႇပၢႆႈ ဢေႃႈ မီးၶဵၼ်ဢေႃႈ တႆးၵေႃႉဝၢင်းၺႃးၶဵၼ်ဝႃႈ ၸိူဝ်းႁိမ်းႁွမ်းၸိူဝ်းၼၼ်ႉ ဢွၼ်ၵၼ်ပၢႆႈလႄႈၼႆ ၶဝ်ပၼ်သတိၵၼ် ဢွၼ်ၵၼ်ပၢႆႈ။ ဢဝ်ၽႅဝ်မိူဝ်းၶိုၼ်းတီႈယူႇၶဝ်ၼၼ်ႉၼႆ ၵႂၢင်ဢွၼ်ႇတူဝ်ၼႆႉ ဢမ်ႇပႃးမႃး မႄႈၼႆႉ မႆႈၸႂ် ႁဵတ်းႁိုဝ် လုၵ်ႈၸၢႆးၵဝ်လူးၼႆ ၼႆ ပိူၼ်ႈသမ်ႉလၢတ်ႈဢႃႈ လုၵ်ႈၸၢႆးမႂ်းၼၼ်ႉၼေႃႈ မၼ်းထုၵ်ႇႁဵဝ်ႉ မၼ်းႁွင်ႉႁေလႄႈ ႁဝ်းထုၵ်ႇႁဵဝ်ႉထုၵ်ႇၶိုမ်းႁေ မၼ်းႁွင်ႉလႄႈ ႁဝ်းဢွၼ်ၵၼ်ဢႅၼ်ႇပၢႆႈ မၼ်းတေႁဵတ်းႁိုဝ်ၵေႃႈ မူးသိူဝ်းၶဝ်တေၺွပ်းဢဝ် မၼ်းၵေႃႈႁဵတ်းၼိူဝ်ႉႁေ တေဢဝ်ၶၢႆဢေႃႈ ဝႃႈၸိူင်ႉၼႆ။ မႄႈမၼ်းၵေႃႈႁႆႈသေလၢႆလုၵ်ႈမၼ်းၼႃႇ ၵႂႃႇၸူးၼေႃႇၶမ်းၽြႃးပဵၼ်ၸဝ်ႈႁဝ်း ပီႈဢၢႆႈဢိူၺ်းၼႆ လုၵ်ႈၸၢႆးၶႃႈၼၼ်ႉ ၸင်ႇဝႃႈ မႂ်းသွၼ်ပၼ်မၼ်း ပိင်ႇၺႃႇတၢင်းမေႃယဝ်ႉၼႆ ႁဵတ်းဢဝ်တိုၵ်ႉၵႂႃႇထုၵ်ႇႁဵဝ်ႉထုၵ်ႇၶိုမ်းဝိုၼ်ႈဝႃႈလႃႇၼႆ။ ၼေႃႇၶမ်းၽြႃးပဵၼ်ၸဝ်ႈဝႃႈ ၵဝ်သွၼ်မၼ်းဝႆႉၸေးၸေးယူႇ မႂ်းယႃႇပေမႆႈၸႂ်မႂ်းႁူႉ ယူႇၵမ်းမႃး မၼ်းတေၽႅဝ်မႃးၶိုၼ်းတီႈမႂ်းယူႇၵူၺ်း မႂ်းယႃႇပေၼႅတ်ႈမႆႈၸႂ် ယႃႇပေၵႂႃႇႁႃမၼ်း မၼ်းတေမေႃမႃးယူႇ ၵဝ်သွၼ်မၼ်းၵတ်ႉၶႅၼ်ႇၼႆၼေႃႈ လုၵ်ႈမႂ်းၼႆႉ ဝႃႈၸိူင်ႉၼႆဝႃႈ။ မေႃပိင်ႇၺႃႇဢေႃႈၼႆ ပိင်ႇၺႃႇၵႂၢင်ဢၼ်သတ်းလူဝ်ႇလႆႈမေႃၼၼ်ႉ မၼ်းမေႃဝႆႉမူတ်းယဝ်ႉ မႂ်းၶႂ်ႈႁူႉၼႆ။ ၵမ်းၼႆႉ ၵႂၢင်ဢွၼ်ႇတူဝ်ၼႆႉ မၼ်းၵေႃႈတဵၼ်ႈတဵၼ်ႈတဵၼ်ႈတူၺ်းၵေႃႈ မၼ်းၵေႃႈဢမ်ႇလႆႈဢေႃႈ ၵဝ်ၼႆႉတဵၼ်ႈဢမ်ႇလႆႈဢေႃႈ ဢူႈလုင်းၵေႃႈသွၼ်ဝႆႉၼႆ တေလႆႈႁဵတ်းၼႆဝႃႈၼႆ ၵမ်းၼႆႉ ဢဝ်တိၼ်မၼ်းယၢႆႉယိူဝ်ႈၸိူဝ်းၼၼ်ႉ ယၢႆႉပႅတ်ႈမူတ်းမူတ်းၼႃႇ ဢဝ်တိၼ်မၼ်းယၢႆႉ ယၢႆႉ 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 ယၢႆႉယိူဝ်ႈၸိူဝ်းၼၼ်ႉ ႁိမ်းႁွမ်းၸိူဝ်းၼၼ်ႉ ယိူဝ်ႈၵေႃႈသမ်ႉပေႃးၵဵင်ႈၵႂႃႇႁိုၼ်းႁိုၼ်းဢႃႈ။ မၼ်းပွင်ႇဝႃႈႁင်ၼႆ ယၢႆႉပႅတ်ႈၸိူဝ်းၼၼ်ႉ ပွင်ႇဝႃႈမၼ်းတဵၼ်ႈႁိုင်ၼႆၼေႃႈ ၼႆၵႃႈ မၼ်းၵေႃႈယၢႆႉ ယၢႆႉ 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 ႁေ ပေႃးႁဵတ်းၼၼ်ၼေႃႈၼႆ မၼ်းၵေႃႈၼွၼ်းတၢၵ်ႇႁႆႈ ၼွၼ်းတၢၵ်ႇႁႆႈႁေ ၸဝ်ႈၼင်ႇၼေႃႇၶမ်းၽြႃးပဵၼ်ၸဝ်ႈသွၼ်မၼ်းၼၼ်ႉ ၼွၼ်းတၢၵ်ႇႁႆႈႁေၵေႃႈ ၵႂႃႇၽၢႆႇၼွႆႉၽၢႆႇလူင်ပႅတ်ႈဝႃႈ ၼေႃႈ။ ၼွၼ်းတၢၵ်ႇႁႆႈ ပေႃးမၼ်းၼွၼ်းတၢၵ်ႇႁႆႈ ၵႂႃႇၽၢႆႇၼွႆႉၼႆၵေႃႈ ၽၢႆႇၼွႆႉၶိုၼ်းယမ်းတူဝ်မၼ်းပႅတ်ႈမူတ်းဢႃႈ ၸွင်ႇယမ်း ယမ်း။ မၼ်းသမ်ႉၽၢႆႇလူင်သမ်ႉၼုၵ်းဝႆႉၸိူင်ႉၼၼ် မၼ်းဢဝ်တူဝ်မၼ်းၵိင်ႈၵိူၵ်ႇ ၵိင်ႈၵိူၵ်ႇႁေ တူဝ်မၼ်းၵေႃႈၵူဝ်ပႅတ်ႈမူတ်း မၼ်းမိူၼ်ၵႂၢင်မႂ်ႇဢဝ်ၼႃႇ ၼွင်ႉဢၢပ်ႇၼႃႇၶမ်ႁိုင်ၼႆၼေႃႈ မၼ်းဢွၵ်ႇသၽေႃးၸိူင်ႉၼၼ် မၼ်းၵေႃႈၼွၼ်းၵိင်ႈၵိူၵ်ႇႁေ တူဝ်မၼ်းၼႆႉၵေႃႈ ၼုၵ်းၽၢႆႇၼွႆႉၽၢႆႇလူင်မၼ်းၼႆႉ မဵၼ်ပႅတ်ႈဝႆႉ။ ဝႃႈမဵၼ်ဢဝ်ၼႆ သမ်ႉပဵၼ်ႁၢင်ႈၼႆ မႅင်းမူၼ်းသမ်ႉမႃးတွမ်ဢႃႈ ၼေႃႈ။ မႅင်းမူၼ်းၸွင်ႇတေမႃးတွမ် မႅင်းဢွၼ်ႇသၢင်ႇဢွၼ်ႇၸိူဝ်းၼႆႉမႃးတွမ်ၼႆ မၼ်းၵေႃႈ သမ်ႉၶုတ်းလူမ်းၶဝ်ႈၼႂ်းပုမ်မၼ်းဝႆႉ ႁဵတ်းပုမ်မၼ်းတိုင်ႇတိုင်ႇဝႃႈၼႆ။ ၼေႃႇၶမ်းၽြႃးသွၼ်မၼ်းဝႆႉ ပေႃးထူပ်းၽေးမႃး တေလႆႈႁဵတ်းၼႆၼႃႇၼႆ မၼ်းၵေႃႈႁုတ်းလူမ်းၶဝ်ႈဝႆႉၼႂ်းပုမ်မၼ်း ဢဝ်ပုမ်မၼ်းပီ ပီႁေ ဢၢပ်ႇၼမ်ႉမၼ်းတၢႆႁေလႆႈ။ 3-4 ဝၼ်းႁေ ၵႂ်ႈပႅတ်ႈၸိူင်ႉၼၼ်ဝႃႈၼႆၼေႃႈ။ ၼွၼ်းၼႆႉၵေႃႈ ဢဝ်တိၼ်မၼ်းၼႆႉ လႅင်းယဵတ်ႇဝႆႉသိုဝ်ႈသိုဝ်ႈၼႆႉ ပိင်ႇၺႃႇၵႂၢင်ႈဢၼ်ၼႆႉ ယဵတ်ႇတိၼ်မၼ်း မိုဝ်းမၼ်း ယဵတ်ႇသိုဝ်ႈသိုဝ်ႈ ပိူၼ်ႈၼႆႉ ၶေႃးမၼ်းၵေႃႈ လိူၼ်ႈလူင်းပႅတ်ႈဝႆႉသိုဝ်ႈသိုဝ်ႈ လပ်းတႃဢမ်ႇတူၵ်းၼိုင် လၢႆးထူၺ်ႈၸႂ်ၼႆႉၵေႃႈ ၼေႃႇၶမ်းၽြႃးပဵၼ်ၸဝ်ႈ သမ်ႉသွၼ်မၼ်းဝႆႉၼေႃႈ။ ၶူႈၼင်ၼႆႉၼႆႉ ဢၼ်ယူႇဝႆႉၽၢႆႇတၢင်းၼိူဝ်ၼႆႉ တေလႆႈပိၵ်ႉဝႆႉၼႆဝႃႈၼႆၼႃႇ။ ဢၼ်ယူႇၽၢႆႇတၢင်းတႂ်ႈၼႆႉ တေလႆႈထူၺ်ႈၼႆဝႃႈၼႆၼႃႇ။ ႁႂ်ႈသွၼ်ပၼ်မၼ်းထူၺ်ႈ မီးလၢႆမဵဝ်းဢႃႈ လၢႆးထူၺ်ႈၸႂ်ၼႆႉ ထူၺ်ႈတၢင်းႁူၵေႃႈလႆႈၼႆဝႃႈၼႆၼႃႇ။ ၼႆႉပဵၼ်သတ်းၶဝ်ၼႆႉ ၶဝ်မေႃၼၼ်ႉၼႃႇၼေႃႈ ပိင်ႇၺႃႇ ပိင်ႇၺႃႇမၼ်းမၼ်းၼႆ သတ်းၵႃႈ သွၼ်မၼ်းႁႂ်ႈၼၼ်ႉ ဢဝ်တႃမၼ်းလိူၵ်ႈ ပၵ်းၶိုၼ်ႈၽႃႉ ဢွၵ်ႇတႃၽိူၵ်ႇဝႆႉ ႁႂ်ႈၼၼ်ႉၵေႃႈဝႃႈ ယဝ်ႉ ႁဵတ်းၼၼ် မၼ်းၵေႃႈယူႇဝႆႉႁဵတ်းၼၼ် မႅင်းမူၼ်းဢၼ်သင်ၵေႃႈ မႃးတွမ်ၽၢႆႇမၼ်းၸိူင်ႉၼၼ် ၼုၵ်ႈၸွမ်းတူဝ်ၼၼ်ႉ ႁိုင်ၵႂႃႇႁိုင်ၶိုၼ်း။ ၽိူဝ်ႇဝႃႈ မူးသိူဝ်းၼႆႉ ၽႅဝ်မႃးၵေႃႈ မၼ်းၵေႃႈလႄႇ လၢႆဝၼ်းလၢႆဝၼ်းၼႆႉ ၽႅဝ်မႃးၶိုၼ်းတီႈၼၼ်ႈ ဢူဝ်း တီႈၼႆႈၵေႃႈ ႁၢင်ႈဝႆႉဝၼ်း မၼ်းၵေႃႈ ပေႃးလိုမ်းတႄႉ ၼႆ တူၺ်း လႆႈဝႆႉၵႂၢင်ဢွၼ်ႇတူဝ် တေလႆႈဝႆႉႁိုင်ဢဝ်ၵႂႃႇၼႆ တေလႆႈမႃးလၢႆဝၼ်းလၢႆဝၼ်းဢဝ် တူၺ်းလူး မၼ်းသမ်ႉပေႃး တွင်ႉသမ်ႉပေႃးပီႈဢဝ်လႄႈ ၼႆၵေႃႈ ပုပ်ႉတူၺ်းပုမ်ၵႂၢင်ၼၼ်ႉ ပုၵ်ႉပုၵ်ႉပုၵ်ႉၼႆၼႃႇ။ ဢူဝ်း မၼ်းသမ်ႉပေႃးၵႂ်ႈဢႃႈ ပေႃးပဵၼ်ၼႆလႄႈ မၼ်းတၢႆလီၼႆၼေႃႈ ၼႆၼႆႉ။ မူးသိူဝ်းၵေႃႈ မႃးၵႄႈႁဵဝ်ႈမၼ်း ၶိုၼ်းမၼ်းၼၼ်ႉ မတ်ႉဝႆႉတီႈတိၼ်ၵႂၢင်ဢၼ်ၼၼ်ႉ ၵႄႈၶွၼ်ၼိုင်ႈၵူၺ်းၼႃႇၼေႃႈ မႃးၵႄႈႁႂ်ႈၵႅတ်ႇ ၵႄႈလီလီၵေႃႈ ၵႂၢင်ၼၼ်ႉ ႁႂ်ႈၵႅင်ႈၶႅင်ဝႆႉ မၼ်းပႆႇၼိုင်ဢိတ်း။ မူးသိူဝ်းဝႃႈ ၵႂၢင်တူဝ်ၼႆႉတႄႉ ဢမ်ႇတၼ်းလႆႈႁဵတ်းသင် မၼ်းပေႃးတၢႆဝႆႉထႃႈၼႆလူး တေဢဝ်မိူဝ်းၵေႃႈ မၼ်းပေႃးၵႂ်ႈလူင် ပႆႇၸၢင်ႈဢဝ်မိူဝ်းၵေႃႈ တေယႃႉၼိူဝ်ႉမၼ်းၼႆ ဢဝ်မိူဝ်းၵႂႃႇၼႆ။ မူးသိူဝ်းၵေႃႈ ဝၢင်းပႅမ်ႈမၼ်းလႄႈ ထွတ်ႇၽႃႉမၼ်းၼႆၵေႃႈ ၵမ်းၼႆႉ ၵႂႃႇလႂ်ၼႆ ၵႂႃႇႁႃတွင်ဝႃႈ ၵမ်းၼႆႉ ၵႂႃႇႁႃႁင် မၼ်းဝႃႈ ၵႂၢင်တူဝ်ၼႆႉတၢႆယဝ်ႉၼႆ မၼ်းၵေႃႈမႃးလိတ်ႈၸိူၵ်ႈၶိုမ်းမၼ်းၼႆ မၼ်းၵေႃႈၵႂႃႇႁႃတွင် တီႈၵႂႃႇတႅပ်းမႆႉ တီႈၵႂႃႇႁႃတႅပ်းတွင်ဢဝ်ၼႆၵေႃႈ ၵႂၢင်တူဝ်ၼၼ်ႉ လွမ်တူၺ်း မူးသိူဝ်းၵႂႃႇၵႆဝႃႈ မၼ်းၵေႃႈၽုတ်ႇလုၵ်ႉ ႁဵတ်းတိုပ်ႉတိၼ် ပိုၵ်းပိုၵ်းပိုၵ်းၼႆ ႁဵတ်းၸွၵ်းထၢင်ႇလူင်းၵႂႃႇပႅတ်ႈၼႆၼႃႇ။ ႁဵတ်းၼႆ ႁဵတ်းလွတ်ႈၵႂႃႇပႅတ်ႈၼႆ။ ၸင်ႇဝႃႈ ပိင်ႇၺႃႇၽႂ် ပိင်ႇၺႃႇမၼ်းၼႆႉ မၼ်းလူဝ်ႇမေႃဝႆႉ ပေႃးဢမ်ႇမေႃၼႆ ၸွင်ႇလႆႈလွတ်ႈတၢင်းတၢႆၼေႃႈ။ ၸင်ႇဝႃႈ ၵူၼ်းႁဝ်းၼႆႉၵေႃႈ လိူၵ်ႈလူၺ်ႈ ပိင်ႇၺႃႇၵူၼ်းၼၼ်ႉ လူဝ်ႇလႆႈမေႃဝႆႉ။ ပေႃးဝႃႈ ဢမ်ႇလႆႈၵႂႃႇသွၼ်ၼႆတႄႉၵေႃႈ ႁႂ်ႈႁဝ်းယူႇလၢႆလၢႆ ႁႂ်ႈမေႃမႃးၼႆ ၸွင်ႇႁဝ်းတေမေႃလႆႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇလႆႈၵႂႃႇႁဵၼ်းသွၼ်ဢဝ် ပဵင်းၼင်ႇၼၼ် ႁဝ်းလူဝ်ႇမေႃၼၼ်ႉ။ ပေႃးမေႃၼႆၵေႃႈ ယူႇၼႂ်းပၢၼ်ၵူၼ်းၵေႃႈ မၼ်းၸင်ႇတေၸၢင်ႈႁႃလႆႈငိုၼ်းၶမ်း။ ပေႃးမီးငိုၼ်းမႃးၵေႃႈ ၸင်ႇတေ ၸႂ်ၵေႃႈ ၸင်ႇတေသိူဝ်းႁေ ၸင်ႇတေၸၢင်ႈမေႃဝႆႉဝၢင်းၸႂ် ၸင်ႇတေမေႃၵိၼ်မေႃလူႇ။ ပေႃးဝႃႈဢမ်ႇမီး သမ်ႉၵေႃႈတေၽၢၼ်ၼႆၼႆတႄႉ သမ်ႉဢမ်ႇၶႂ်ႈလၵ်ႉပိူၼ်ႈလဵၵ်ႉလဵၵ်ႉၼႆ ၸွင်ႇတေဢမ်ႇပဵၼ်ၵၢၼ်ဢၵုသူဝ်ႇႁိုဝ်။ ပဵၼ်ဢေႃႈ။ ၸင်ႇဝႃႈ ပေႃးဝႃႈ တွင်ႉႁဝ်းဢမ်ႇတဵမ်ၼႆၵေႃႈ မိုဝ်းႁဝ်းၼၼ်ႉ မၼ်းၵႆႉၸၢင်ႈယၢဝ်း မၼ်းပဵၼ်ၸိူင်ႉၼၼ်ၼေႃႈ။ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႆ ႁဝ်းလူဝ်ႇလႆႈၶတ်းၸႂ် လူဝ်ႇလႆႈမီးပိင်ႇၺႃႇသေမဵဝ်းမဵဝ်းၼႆ။ ၸင်ႇဝႃႈ ပေႃးဝႃႈႁဝ်းမီးပိင်ႇၺႃႇတၢင်းမေႃၼႆ ၵႂၢမ်းတႆးႁဝ်းၵေႃႈ ဝႃႈဝႆႉၸိူင်ႉႁိုဝ်ၼႆ ပိင်ႇၺႃႇၽႂ်လဵင်ႉၸႂ်မၼ်း ဝႃႈ ၸင်ႇဝႃႈ ဝႃႈ သႆႈပဵၼ်ၸႃႉၼႆ တၢင်းမေႃၽႂ်တၢင်းမေႃမၼ်းၼၼ်ႉၼႆ မၼ်းလဵင်ႉလႆႈသၢႆၸႂ်ႁဝ်း။ မီးလုၵ်ႈဢွၼ်ႇၸၢႆးဢွၼ်ႇၵေႃႉၼိုင်ႈၼၼ်ႉ မၼ်းၵေႃႈၵႂႃႇသွၼ်ပိင်ႇၺႃႇတီႈမိူင်းတၵ်ႉၵသူဝ်ႇမႃး ၵႃႈမေႃ ၵႃႈႁၢမ်ႈႁဵတ်းၵေႃႈ ႁၢမ်ႈပဵၼ်ၵေႃႈ မၢင်မဵဝ်းၼႆႉ ၸွင်ႇပဵၼ်ဢိူဝ်ႈ။ ၵႃႈႁဝ်းမေႃမႃး ၵႃႈၶႂ်ႈၵႂႃႇႁဵတ်းလူင်းၵႂႃႇၵူႈဢၼ်ၵေႃႈ ဢမ်ႇၶိုၼ်ႈယႂ်ႇဝႃႈ။ မၢင်ၸိူဝ်း ၵႂႃႇႁဵတ်း ၵႂႃႇသွၼ်လိၵ်ႈႁေ လႆႈမႃးပဵၼ်ဢိၼ်ႇၸိၼ်ႇၼီႇယႃႇ ဝႃႈၼႆသေတႃႉၵေႃႈ ၵၢမ်ႇဝၼ်းလင် မၼ်းဢမ်ႇပၼ်ဝႃႈ တႃႇတေလႆႈႁဵတ်းၵိၼ်ဢိၼ်ႇၸိၼ်ႇၼီႇယႃႇၵေႃႈ မၼ်းၵႂႃႇႁဵတ်းၵေႃႇသၢင်ႈၼႆၵေႃႈ မၼ်းဢမ်ႇၶိုၼ်ႈယႂ်ႇ။ ၸိူင်ႉၼၼ်ၵေႃႈပဵၼ်ဢႃႈ။ လႆႈၵႂႃႇလၢႆႈႁဵတ်းတၢင်ႇလႅင်းပႅတ်ႈၵေႃႈ ၸွင်ႇမီး ဢမ်ႇမီး။ မီးဢေႃႈ။ မၢင်ၸိူဝ်းပဵၼ်မေႃယႃလူင်ဢႃႈ ၵူၺ်းၵႃႈ မႃးယႃၵိၼ်ၵူၼ်းၼႆႉ ဢမ်ႇပၼ်ဢၵျူဝ်း ဢမ်ႇပၼ်ၽွၼ်းလီ မၼ်းလႆႈၵႂႃႇႁဵတ်းၵၢၼ်တၢင်ႇမဵဝ်းဢႃႈ ၼေႃႈ။ မိူၼ်ၸိူင်ႉ ပီႈဢၢႆႈႁဝ်း ပီႈဢၢႆႈၶႅၼ်းတွင်ႉႁဝ်းၵေႃႈ ယူႇတီႈၼမ်ႉၶမ်းၼႆႉ ၸၢႆးၵျေႃႇမိၼ်းၼႆႉ မၼ်းၵႂႃႇႁဵတ်းၵၢၼ်ႁၢင်ႈ မၼ်းၵႂႃႇသွၼ်တီႈယၢင်ႇၵုင်ႇၼႆႉ မၼ်းလႆႈပဵၼ်ၽၢႆႇဢိၼ်ႇၸိၼ်ႇၼီႇယႃႇ။ ဝၼ်းမၼ်းႁပ်ႉၶူးၼႃႇၼႆႉ ၼုင်ႈသိူဝ်ႈၶူဝ်းလမ်ႁေ တိုဝ်းတင်းမၢၵ်ႇႁူဝ်ငႅပ်ႈၵိူင်းၼၼ်ႉၼႆႉ ၵေႃႈႁပ်ႉပွႆႇၼႆႉ ၸူမ်းၼႃႇ ထႆၶႅပ်းႁၢင်ႈၸွမ်းဢူႈမၼ်းမႄႈမၼ်းၼႆႉ ယုမ်ႉ ယင်းမီးဢၢႆႈမၢၼ်ႈၵွင်ႈ သမ်ႉမႃးၶၢႆႁၢင်ႈၼႆႉ မႃးၶၢႆလႅၼ်းယႃႈ မႃးၶၢႆပူႇ ဢဝ်တိုၵ်ႉဢွၼ်ႇႁွႆႈၶေႃးမၼ်းၼႆႉ ႁွႆႈဝႆႉၼႆၵေႃႈ ၶၢႆပူႇဢွၼ်ႇ ၶၢႆလႅၼ်းယႃႈ ပီႈဢၢႆႈ ၵိၼ်ပူႇၶႃႈ ၵိၼ်လႅၼ်းယႃႈႁိုဝ်ၼႆ ပီႈၸၢႆးႁဝ်းဝႃႈ ႁဝ်းဢမ်ႇၵိၼ်ပူႇၵေႃႈဢမ်ႇၵိၼ် ၽႂ်ၵေႃႈဢမ်ႇလူတ်ႇၼႆ မၼ်းၵေႃႈတူၺ်းပီႈဢၢႆႈႁဝ်း သူၼႆႉဢၢပ်ႈၵျေႃႇၵၼ်ၼေႃႈ သူဢဝ်ပွႆႉဢဝ်ၶူးၼႆႉၼႆႉ ၽွင်းမိူဝ်ႈႁပ်ႉပွႆႉႁပ်ႉၶူးၼၼ်ႉၼႆႉ ၸွင်ႇဢၢပ်ႈၵျေႃႇ ဢမ်ႇဢၢပ်ႈၵျေႃႇဢႃႈ။ ၶွင်ႁဝ်းၶတ်းၸႂ်မႃး ပီယၢဝ်းၶၢဝ်းႁိုင်ၼႆႉ မႃးထိုင်တီႈယွတ်ႈႁွတ်ႈတီႈပၢႆမၼ်းၼႆၵေႃႈ မၼ်းၵျေႃႇၸႂ်ၵျေႃႇၽႂ်မၼ်းၼႃႇ။ ပီႈဢၢႆႈႁဝ်းၵေႃႈဝႃႈ ၵျေႃႇၵေႃႈ မၼ်းၵေႃႈဝႃႈ ဢၢႆႈၼၼ်ႉၼေႃႈ သမ်ႉဝႃႈၸိူင်ႉႁိုဝ် ၶႃႈပေႃးမိူဝ်ႈၼႆႉၵေႃႈ ၶႃႈဢဝ်မိူဝ်းၵႂႃႇႁပ်ႉဢိၼ်ႇၵျိၼ်ႇၼီႇယႃႇ ၵဵဝ်ႇၶႅင်ႇၵေႃႈ ဝႃႈၸိူင်ႉၼႆၼႃႇ။ ၵေႃႈၽွၼ်းလီမၼ်း မၼ်းပၼ်လႄႈ မႃးၶၢႆလႅၼ်းယႃႈၶၢႆပူႇဝႆႉၼၼ်ႉၼႃႇ။ ၼႆႉမၼ်းပၼ်ၼၼ်ႉၼႃႇၼေႃႈ။ တႄႇဝႃႈ ၵႃႈႁဝ်း မေႃႁဵတ်းၵႃႈႁဝ်းႁဵတ်းၵေႃႈ မၼ်းလႆႈၵေႃႈ မိူၼ်ၸိူင်ႉ တီႈၼႂ်းၸႃႇတၵထႅင်ႈဢၼ်ၼိုင်ႈၵေႃႈ ဝႃႈၸိူင်ႉၼႆ ၸၢႆးဢွၼ်ႇၵေႃႉၼၼ်ႉ မၼ်းၵေႃႈသွၼ်ပိင်ႇၺႃႇတီႈ ၼေႃႇၶမ်းၽြႃးပဵၼ်ၸဝ်ႈႁဝ်း ဢထႃႇရသ 18 ပိူင်ဝႃႈ။ တင်းမေႃၼႆႉ မီးလၢႆမဵဝ်းၵေႃႈ 18 ပိူင်ၼႆႉ ၵေႃႈသွၼ်ႁႂ်ႈမေႃမႃး လီလီငၢမ်းငၢမ်းယဝ်ႉၼႆႉ သႅင်ဝႃႈ မိူဝ်းလႆႈယဝ်ႉၼႆႉ မၼ်းၵေႃႈမိူဝ်းၵႂႃႇ ၵေႃႈႁဵတ်းၵၢၼ်ၵေႃႈ မၼ်းၶိုၼ်ႈယႂ်ႇ ဢၼ်လႂ်ၵေႃႈ မၼ်းမေႃ ပိူၼ်ႈဝႃႈ ႁဵတ်းမဵဝ်းၼႆႉၵႄႈၼႆ မၼ်းၵေႃႈဝတ်ႉ ၵွင်ႉသမ်ႉၶိုၼ်းမႃးဝႃႈ ႁဵတ်းမဵဝ်းၼႆႉလီ မၼ်းၵေႃႈႁႂ်ႈမၼ်းသမ်ႉမေႃၵူႈမဵဝ်း ၵူၺ်းၵႃႈ ၵႃႈမီးၵႃႈမၼ်းၵေႃႈ ၽဵဝ်ႈႁဵတ်းၵေႃႈ ဢဝ်မၼ်းပေႉၵၢၼ်ဝႅတ်ႈ ၵွပ်ႈပိူဝ်ႈၸိူင်ႉၼႆ မၼ်းၶိုၼ်ႈယႂ်ႇ သထေးၵေႃႈ မၼ်းပဵၼ်ၵွႆၵွႆ ၵွတ်ႇၽၢၼ်တိၵ်းတိၵ်း တၢင်ႇၶိုၼ်းၽႅဝ်မႃး ၶိုၼ်းၸူးသြႃႇမၼ်းၼႆႉ သြႃႇမႃးလၢတ်ႈ သြႃႇၶႃႈသွၼ်ၵႂႃႇ တင်းမေႃတီႈသြႃႇၼႆႉ 18 ပိူင် ဢၼ်ဝႃႈၼၼ်ႉ ၵႂႃႇၸႂ်ႉၵိၼ်ၼႆႉ ဢမ်ႇလႆႈၶႃႈ ၼႆဝႃႈ။ ႁဵတ်းႁိုဝ်ဝႃႈဢမ်ႇလႆႈ တေႃႇပိူၼ်ႈမေႃၼိုင်ႈဢၼ်ငိုၼ်း ပိူၼ်ႈၼင်ႇၸႂ်ႉၵိၼ်လဵင်ႉၼႃႈႁိူၼ်းတႃယေး လဵင်ႉလုၵ်ႈလဵင်ႉမေး ပိူၼ်ႈၸႂ်ႉလႆႈမူတ်းဢိူဝ်ႈ။ မႂ်းမေႃၵႂႃႇတင်း 18 မဵဝ်းဝႃႈဢမ်ႇလႆႈၼႆ မႂ်းၵႂႃႇႁဵတ်းႁိုဝ်ၼႆ။ ၶႃႈႁဵတ်းၵူႈမဵဝ်းဢေႃႈ ဢၼ်ၼၼ်ႉၵေႃႈႁဵတ်း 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 ၼႆဝႃႈ။ ၵေႃႈႁဵတ်းၸိူင်ႉၼၼ်ၼႆ ၵုမ်ႇၸႂ်ၼမ်မူႇၼႆ ၸွင်ႇတေပဵၼ်ၵၢၼ် ပဵၼ်ၵၢၼ်။ မၼ်းမိူၼ်ၸိူင်ႉႁိုဝ် မိူၼ်ၸိူင်ႉပိူၼ်ႈပိုၼ်ငိုၼ်းဢႃႈ ပိူၼ်ႈပိုၼ်ငိုၼ်းၼႆႉ မႂ် 500 ၼႆႉ ယႃႇတူၵ်းမႃး 100 ၽၢႆႇသၢႆႉႁဝ်း၊ မႂ် 1000 ၼႆႉ သမ်ႉယႃႇတူၵ်းမႃးၽၢႆႇၶႂႃႁဝ်း၊ ႁဝ်းသမ်ႉၶႂ်ႈလႆႈတင်းသွင်ဢၼ်ႁဝ်း ဢၼ်ၼႆႉၵေႃႈမႄႈ၊ ၽၢႆႇမႂ် 500 ၵေႃႈၶႂ်ႈၵႂႃႇဢဝ်၊ ၽၢႆႇမႂ် 1000 ဝူင်ႈမႃးၼၼ်ႉၵေႃႈ သမ်ႉၶႂ်ႈၵႂႃႇဢဝ်ၼႆ။ ၽၢႆႇပုၼ်ႉၵေႃႈဢမ်ႇထိုင် ၽၢႆႇၼႆႉၵေႃႈဢမ်ႇထိုင် ပိူၼ်ႈဢဝ်ၵႂႃႇပႅတ်ႈၵေႃႈ ၸွင်ႇႁဝ်းဢမ်ႇတေလႆႈ ႁႃလႆႈဢပလႃႇငႆႈဢေႃႈၵႃႈ။ ၼႆႉ ၶွင်ၸႂ်ႁဝ်းၼမ်ၼၼ်ႉၼႃႇ မၼ်းဢမ်ႇယမ်ဢၼ်လႂ် ဝႃႈႁဝ်းမေႃဢၼ်လႂ်ၼႆၵေႃႈ ႁဵတ်းဢၼ်ၼၼ်ႉၵူၺ်း ၵေႃႈမၼ်းၵေႃႈ ပေႃးၵိၼ်ပေႃးယႅမ်ႉၼႆ။ သြႃႇၸင်ႇဝႃႈ မႂ်းၵႃႈမီးၵႃႈႁဵတ်းလႄႈ ဢၢႆႈဢိူၺ်း ၼႆ။ ၵေႃႈလႆႈသွၼ်မၼ်းမႃး ပိင်ႇၺႃႇထႅင်ႈမဵဝ်း။ မႂ်းၶိုၼ်ႈၼိူဝ်တူၼ်ႈမႆႉၼႆႉလူးၼႆ၊ ၶိုၼ်ႈၼိူဝ်တူၼ်ႈမႆႉ ဢမ်ႇပေႃးယႂ်ႇ ဢမ်ႇပေႃးလဵၵ်ႉၼၼ်ႉ ဝႃႈ ပေႃးမၼ်းၶိုၼ်ႈၵႂႃႇၽႅဝ်ၵၢင်မၼ်းဢေႃႈၼႆ။ သြႃႇလူင်ၵေႃႈ သမ်ႉဝႃႈ ဢၢႆႈၸိူဝ်းၼႆႉ တပႄးၵဝ်ၸိူဝ်းသူ ၵူၼ်းႁႅင်းသီႇႁႃႈၵေႃႉၼႆႉ သူၶွၼ်းတူၼ်ႈမႆႉၼႆ ၼႆဝႃႈၼႆၼႃႇ။ ဢွၼ်ၵၼ်မႃးၶွၼ်းတူၼ်ႈမႆႉ ဢၢႆႈမီးၼိူဝ်တူၼ်ႈမႆႉ ၵဝ်တေယႃႇတူၵ်းဢဝ်ၼႆ မၼ်းႁွင်ႉမၢင်ဝႃႈ ႁွင်ႉႁႂ်ႈၵေႃႈ မႆႉမၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵူဝ်တူၵ်းၼႃႇ မၼ်းၵေႃႈၵွပ်ႈဝႆႉ မႆႉဢွၼ်ႇၵိင်ႇၼိုင်ႈၵူၺ်းဝႃႈၼႆ။ မႆႉတႄႉ မီးလၢႆၵိင်ႇၼႆ ၼိူဝ်ၼၼ်ႉမီး 18 ၵိင်ႇဝႃႈ မီးလၢႆၵိင်ႇ မၼ်းၵွပ်ႈဝႆႉၵိင်ႇလဵဝ်ဝႆႉ ၵူဝ်တူၵ်းၼႃႇ ႁွင်ႉ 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 သြႃႇမႃးတူၺ်း ႁဵတ်းဢၢႆႈမႃးႁွင်ႉဝႆႉလႃႇၼႆ။ ၶဝ်ၸိူဝ်းၼႆႉ ၶွၼ်းတူၼ်ႈမႆႉၶႃႈ ၵူဝ်တူၵ်းဢိူဝ်ႈၼႆ။ ၸၢင်ႈၵူဝ်တူၵ်းႁဵတ်းသင် မႆႉမီးပဵၼ် 18 ၵိင်ႇဢၢႆႈၼႆဝႃႈ။ ၸိုင်ဝႃႈ ဢမ်ႇတဝ်ႈဢဝ် ၵွတ်ႇဢဝ်ၵူႈၵိင်ႇလႃႇ မၼ်းဢမ်ႇတူၵ်းဢဝ်ၼႆ။ မၼ်းၼႆႉၵေႃႈလႆႈၶႃႈၼႆဝႃႈၼႃႇ။ ၶႃႈတဝ်ႈၵိင်ႇလဵဝ်ၼႆႉ မၼ်းၸင်ႇဢမ်ႇတူၵ်းဢဝ် ပေႃးတဝ်ႈၵူႈၵိင်ႇၼႆႉ တူၵ်းဢဝ်ၼႆဝႃႈ။ ၸင်ႇလႆႈတူၵ်းဢမ်ႇတူၵ်း။ သြႃႇၵေႃႈဝႃႈ ပေႃးၼႆ မႃးလူင်းလႆႈယဝ်ႉၼႆဝႃႈၼႆၼႃႇ။ လူင်းမႃး ၼႆႉပိင်ႇၺႃႇထႅင်ႈဢၼ်ၼိုင်ႈ ၵေႃႈသွၼ်မႃး ဢၼ်ႁဝ်းတေႁဵတ်းၼၼ်ႉ ႁဵတ်းဢၼ်လဵဝ်ၵူၺ်း ႁဵတ်းမၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇၼႆလႆႈၵေႃႈ ဢၼ်ၼႆႉမၼ်းတေႁႃလဵင်ႉတွင်ႉမႂ်းလႆႈ မႂ်းယႃႇပေၸႂ်ၼမ် မႂ်းၶႂ်ႈႁဵတ်းဢၼ်လႂ်ၼေႃႈ။ ၵႃႈတီႈမိူင်းသူၼၼ်ႉ ဢီႈသင်ၶၢႆလီ ဢီႈသင်ၶႅမ်ႉလႅပ်ႈ ဢီႈသင်ပိူၼ်ႈလႆႈၸႂ်ၼမ် မႂ်းၵေႃႈႁဵတ်းမဵဝ်းၼၼ်ႉႁေ ႁဵတ်းဢၼ်လဵဝ်ၵူၺ်းဝႃႈ မၼ်းပေႉၵိၼ်ၼေႃႈ။ မိူၼ်ၸိူင်ႉမႂ်းၵွပ်ႈၶိုၼ်ႈၼိူဝ်တူၼ်ႈမႆႉၼၼ်ႉ ၼႆဝႃႈ ၸွင်ႇမႂ်းၵေႃႈဝၵ်ႉတင်း 18 ၵိင်ႇႁႃႉ ဢမ်ႇဝၵ်ႉၶႃႈၼႆ။ ပေႃးမႂ်းဝၵ်ႉတင်း 18 ၵိင်ႇ တေပဵၼ်ႁိုဝ် ဝူင်ႈတူၵ်းၶႃႈဢေႃႈၼႆ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ မႂ်းလႆႈဝၵ်ႉၵိင်ႇလဵဝ်ၼၼ်ႉ ၼႆၵေႃႈမိူၼ်ၼႆယဝ်ႉ။ ပိင်ႇၺႃႇတၢင်းမေႃဢၼ်ဝႃႈၼၼ်ႉ ၸဝ်ႈၵဝ်ႇမေႃဢၼ်လႂ်ၼႆၵေႃႈ လူဝ်ႇဝၵ်ႉဢၼ်ၼၼ်ႉ၊ ၸဝ်ႈၵဝ်ႇဢၼ်လႂ်ပဵၼ်ၵၢၼ်ၼႆ ႁဝ်းလူဝ်ႇဝၵ်ႉဢၼ်ၼၼ်ႉ၊ ဢၼ်လႂ်ၸမ်ႁဝ်း မၼ်းၼႅတ်ႈၼႃႇ ႁိပ်ႈၼႃႇၼႆ ႁဝ်းလူဝ်ႇဢဝ်ဢၼ်ၼၼ်ႉ ၼႆ သႅင်သွၼ်ပၼ်မၼ်းၵႂႃႇ ၸင်ႇဝႃႈ ပိင်ႇၺႃႇတၢင်းမေႃ ဢၼ်ဝႃႈၼၼ်ႉ မေႃမဵဝ်းလဵဝ်ၼႆၵေႃႈ မၼ်းႁႃလဵင်ႉတွင်ႉႁဝ်းလႆႈလႄႈ ၽြႃးပဵၼ်ၸဝ်ႈၵေႃႈဝႃႈ ဢၼ်ၼႆႉၶဝ်ႈပဵၼ်ႁၢင်ႈၼႆ ၶဝ်ႈပဵၼ်မင်ႇၵလႃႇလီယဝ်ႉဝႃႈ။ ဝႃႈတၢင်းမေႃ ဢၼ်ဝႃႈၼၼ်ႉ သူၵေႃႈႁဝ်းႁႃး ဝၼ်းမိူဝ်ႈဝႃးၵေႃႈ ၸဝ်ႈႁဝ်းလၢတ်ႈၵႂႃႇပႃးၽွင်ႈဢႃႈ တၢင်းမေႃ တၢင်းမေႃ ဢၼ်ဝႃႈၼၼ်ႉ ဢၼ်ဢမ်ႇလီမေႃၼႆႉ ၸွင်ႇမီး မီး။ ၵူၺ်းၵႃႈ ဢၼ်ဢမ်ႇလီႁဵတ်းတႄႉၵေႃႈ မီးၼေႃႈ။ ဢၼ်လီမေႃၼၼ်ႉတႄႉ မီး။ ၵူၺ်းၵႃႈ ႁဝ်းလူဝ်ႇမေႃၵူႈမဵဝ်းယူႇ။ ၵူၺ်းၵႃႈ မၢင်မဵဝ်း ဢၼ်ဢမ်ႇလီႁဵတ်းၼၼ်ႉတႄႉ ႁဝ်းဢမ်ႇလီႁဵတ်း ႁဝ်းဢမ်ႇလူဝ်ႇႁဵတ်းၼၼ်ႉလႄႈ ႁဝ်းလူဝ်ႇလႆႈဝႄႈ ႁဝ်းလူဝ်ႇမီး ၺၢၼ်ႇတၢင်းႁူႉႁဝ်းႁေ ဝႄႈၼေႃႈ။ ဢၼ်လီမေႃၼၼ်ႉတႄႉ မၼ်းမီး ႁဝ်းလူဝ်ႇမေႃယူႇၵူႈမဵဝ်း။ ဢၼ်လီႁဵတ်းၼၼ်ႉတႄႉၵေႃႈ မီးယူႇၼႆ လူဝ်ႇလႆႈပွင်ႇၸႂ်ၼႆ။ သိပ်းပဵၼ်ႇၸႃႇၼႆ လွင်ႈလႆႈတၢင်းမေႃၼႆႉ မၼ်းပဵၼ်မင်ႇၵလႃႇလီၼႆ ၸဝ်ႈၵဝ်ႇမေႃႁင်းၼႆၵေႃႈ ႁဝ်းယႃႇပေၵႂႃႇၸႂ်ၼမ်ၼေႃႈ။ လူဝ်ႇလႆႈယမ်ဢဝ်ဢၼ်လဵဝ်ၵူၺ်းၼေႃႈ။ ပေႃးဢမ်ႇမီးသြႃႇသမႃး မႃးသွၼ်ၼႆတႄႉၵေႃႈ သတ်းၵေႃႈ မၼ်းဢမ်ႇမေႃ၊ ၵၢၼ်ၼႆႉ ဢမ်ႇမေႃ ပေႃးဢမ်ႇမီးဢူႈမႄႈသွၼ် သြႃႇသမႃးသွၼ်ပၼ်ၼႆ ၽႂ်ၵေႃႈ မၼ်းဢမ်ႇမေႃတူၵ်းလွၵ်းတူၵ်းဢႅၵ်ႇမၼ်း ၸွင်ႇတေမေႃ။ တေပဵၼ်ၵႂၢႆးထႆၼႃးၼႆၵေႃႈ ပိူၼ်ႈတင်းသွၼ်ႁႂ်ႈလီလီငၢမ်းငၢမ်း၊ တေပဵၼ်ဝူဝ်းၸၼ်လေႃႉၼႆၵေႃႈ ပိူၼ်ႈတင်းသွၼ်ႁႂ်ႈလီလီငၢမ်းငၢမ်း၊ မၼ်းၸင်ႇတေမႅၼ်ႈၸွမ်းႁွႆးမၼ်းၼႃႇ။ ပေႃးဝႃႈဢမ်ႇမီးသြႃႇသမႃးႁႂ်ႈသွၼ်ၼႆတႄႉ မၼ်းၸၢင်ႈမိူၼ်ႁိုဝ်ၼႆ မိူၼ်ၸိူင်ႉ တီႈၼႂ်းၸႃႇတၵထႅင်ႈဢၼ်ၼိုင်ႈ လုၵ်ႈဢွၼ်ႇၵျွင်းႁဝ်းၵေႃႈ ႁဵၼ်းလိၵ်ႈလီ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်သြႃႇလူင် တိသႃႇပႃႇမွၵ်ႉၶၼႆႉ လုၵ်ႈဢွၼ်ႇၸၢႆး 500 မႃးႁဵၼ်းလိၵ်ႈလီမၼ်းဝႃႈ။ ပေႃးႁဵၼ်းၼၼ်ႉၼေႃႈၼႆ ၶဝ်သမ်ႉလဵင်ႉဝႆႉၵႆႇတူဝ်ၼိုင်ႈ၊ ၵႆႇတူဝ်ၼၼ်ႉ ပေႃးထိုင်ၶိင်ႇၵၢင်ၼႂ်မိူင်းလႅင်းၼႆ မၼ်းလုၵ်ႉၶၼ်ၶိင်ႇမၼ်းမၢၼ်ႇမၢၼ်ႇ၊ လုၵ်ႉၶၼ်ၶိင်ႇမၼ်းမၢၼ်ႇမၢၼ်ႇ၊ ၵၢင်ဝၼ်းၶၼ် ၶၢဝ်း 9 ၼႃႇရီၶၼ် ၵၢင်ၶိုၼ်းၶၼ် ထႃႈၶၼ်ၼႆ။ လုၵ်ႈဢွၼ်ႇၸိူဝ်းၼႆႉၵေႃႈ ႁဵၼ်းလိၵ်ႈႁဵၼ်းလၢႆးၼႆၵေႃႈ ဢဝ်ၸွမ်းသဵင်ၵႆႇၶၼ်ၼၼ်ႉၼႆ ႁဵၼ်းလိၵ်ႈႁႂ်ႈမေႃ ႁႂ်ႈယဝ်ႉၵႂႃႇ ၸုပ်ႈလႂ်ၸုပ်ႈၼၼ်ႉ။ ၵမ်းၼႆႉ ထိုင်ၼင်ႇပွၵ်ႈမႃး ၵႆႇတူဝ်ဢၼ်ၶၼ်သဵင်မၢၼ်ႇမၢၼ်ႇၼၼ်ႉၼႆႉ သမ်ႉတၢႆၵႂႃႇပႅတ်ႈ။ ၶဝ်သမ်ႉၶိုၼ်းၵႂႃႇႁႃမႃး လႆႈမႃးထႅင်ႈၵႆႇဢွၼ်ႇ ၵႆႇပေႃႈတူဝ်ၼိုင်ႈ ဢဝ်မႃး ဢဝ်ၵႆႇတူဝ်ၼႆႉၶၼ်ဝႆႉ ႁဝ်းလုၵ်ႉႁဵတ်းၵၢၼ်ႁဝ်းၵႂႃႇၼႆ။ ၵႆႇတူဝ်ၼၼ်ႉ သမ်ႉၶၼ် ဢမ်ႇႁူႉၶိင်ႇမၼ်းဝႃႈၼႆ။ ဢမ်ႇၸႂ်ႈၶိင်ႇၶၼ်ၵေႃႈ လုၵ်ႉၶၼ်၊ မၢင်ပွၵ်ႈ မၼ်းတိုၵ်ႉၼွၼ်းဝၢၼ်ႇၵေႃႈ လုၵ်ႉၶၼ်။ လုၵ်ႈဢွၼ်ႇၼႆႉ ဢမ်ႇႁူႉ မၼ်းၵေႃႈလုၵ်ႉ ႁႂ်ႈဝႃႈလိၵ်ႈဢၢၼ်ႇလိၵ်ႈၼႃႇ။ မၢင်ပွၵ်ႈ ထိုင်ၶိင်ႇၶၼ်ၵေႃႈ ဢမ်ႇပႆႇၶၼ် ဢမ်ႇလႆႈဝႃႈလိၵ်ႈ ႁဵတ်းၼႆဝႃႈၼႆၼႃႇ။ ၶဝ်ၸိူဝ်းၼႆႉ ဢမ်ႇမေႃပိင်ႇၺႃႇ ၶဝ်ၸိူဝ်းၸလမ် ဢႃႇ ၵႆႇတူဝ်ၼႆႉ ၶၼ်ဢမ်ႇႁူႉၶိင်ႇ မႃးႁဵတ်းၵႆႇတေႃႇမေႃႈပႅတ်ႈလႄႈ ၼႆဝႃႈၼႆ။ ၸွင်ႇသူႁူႉၸၵ်းၵႆႇတေႃႇမေႃႈ။ ၶဝ်ထိူဝ်ၶွင်ႈႁႂ်ႈႁုင်ၵိၼ်ၼိူဝ်ႉပႅတ်ႈယဝ်ႉဝႃႈၼၼ်။ ၼႆႉယွၼ်ႉပိူဝ်ႈသင် ၵႆႇတူဝ်ၼႆႉ မၼ်းသမ်ႉပဵၼ်ၸိူင်ႉၼႆၼႆ ၸဵမ်မိူဝ်ႈမၼ်းလဵၵ်ႉလဵၵ်ႉ မၼ်းတႅၵ်ႇမႃးယဝ်ႉၼႆ ပေႃးႁိုင်မႄႈၼၼ်ႉ သမ်ႉတၢႆပႅတ်ႈဝႃႈ။ ပေႃးမႄႈတၢႆယဝ်ႉၼႆ မၼ်းယႂ်ႇလူင်းမႃးႁင်းၵူၺ်း ၶိင်ႇၶၼ်ၵေႃႈ မၼ်းႁူႉ ဢူႈမၼ်းၵေႃႈ မၼ်းမီး ၶိင်ႇၶၼ်ၵေႃႈ မၼ်းငိၼ်းပိူၼ်ႈၶၼ် ဢႅၵ်ႇၵလႅၼ်ႇဢႅၵ်ႇ မၼ်းၵေႃႈ ႁၢမ်းဢႅၵ်ႇၵလႅၼ်ႇဢၢၵ်ႈၼႆ ႁင်းၵူၺ်းမၼ်း ႁင်းၵူၺ်းမၼ်း ၶႂ်ႈၶၼ်ၶိင်ႇလႂ်ၵေႃႈ မၼ်းဢမ်ႇႁူႉၶိင်ႇမၼ်း မၼ်းမီးသြႃႇသွၼ်ၼႆႉ။ ပေႃးဝႃႈမီးဢူႈမၼ်း မႄႈမၼ်းၼႆႉ တေသွၼ်မၼ်းၵိၼ် ၶၢဝ်းၼႆႉ ၶၢဝ်းႁႃၵိၼ် ၶၢဝ်းၼႆႉ ၶၢဝ်းလူင်းၵွၼ်း ၼႆႉ ပေႃးမီးပေႃႈမၼ်းၵေႃႈ ဢၢႆႈ လုၵ်ႈဢႃႈ ၶၢဝ်းၼႆႉ ပိူၼ်ႈၽတ်းပိၵ်ႇၶႅင်ၶႅင်ၼႆ ပိူၼ်ႈၶၼ်သဵင်ဝၢၼ်ဝၢၼ် ၸိူင်ႉၼႆၼႆႉ ၼႆႉ ၵႆႇတူဝ်တၢင်းၼၼ်ႉတႄႉ မၼ်းမီးပေႃႈမၼ်းသွၼ်ၼႃႇ မၼ်းၶၼ်ၵေႃႈသဵင်ဝၢၼ် ၶိင်ႇၵေႃႈမၢၼ်ႇ တႄႉဝႃႈ ၵႆႇဢွၼ်ႇတူဝ်ၼႆႉတႄႉ မၼ်းမီးသြႃႇဢၼ်သွၼ်မၼ်းၼႆလႄႈ မၼ်းၶၼ်ၼႆၵေႃႈ ၸွင်ႇတူၵ်းလွၵ်းတူၵ်းဢႅၵ်ႇမၼ်း ဢမ်ႇတူၵ်း။ ၵွပ်ႈပိူဝ်ႈဢမ်ႇတူၵ်းလွၵ်းတူၵ်းဢႅၵ်ႇမၼ်း မေႃသင်လႄႈ ပိူၼ်ႈဢဝ်ႁဵတ်းၵႆႇတေႃႇမေႃႈဝႆႉၼၼ်ႉၼႃႇ ၼႃႇ။ တႄႉဝႃႈ ယေႃးၵီႇႁဝ်းၶဝ် ႁဝ်းမႃးႁဵတ်းၵၢၼ်တြႃးၼႆၵေႃႈ ႁဝ်းၵေႃႈ လူဝ်ႇႁဵတ်းႁႂ်ႈတူၵ်းလွၵ်းတူၵ်းဢႅၵ်ႇမၼ်းၼႃႇ။ ႁဝ်းပဵၼ်ၵူၼ်းမႃးၼႆ တၢင်းမေႃၼႆ ပေႃးႁဝ်းဢမ်ႇမေႃ ဢၼ်ၽြႃးပဵၼ်ၸဝ်ႈသွၼ်ဝႆႉၼၼ်ႉၼႆ ဢၼ်ၼႆႉ ႁဝ်းၵေႃႈၸၢင်ႈတေႃႇမေႃႈၼႆႉ ၸၢင်ႈတေႃႇႁႃႉ တေႃႇမေႃႈငရၢႆးဢိူဝ်ႈ။ ၼႂ်းပိင်ႇၺႃႇတၢင်းမေႃ ဢၼ်ၽြႃးပဵၼ်ၸဝ်ႈမႃးသွၼ်ပၼ်ၼႆႉ မၼ်းဢမ်ႇလႃႈလီမီး ဢမ်ႇလႃႈလီၺႃးၵူၺ်း။ ၸွင်ႇတေလႃႈလီၺႃး။ ပုတ်ႉထပႃႇတေႃး တုင်ႇလၽေႃးဝႃႈ တႃႇဝႃႈၽြႃးပဵၼ်ၸဝ်ႈတေပဵၼ်ၽြႃးမႃး ၼိုင်ႈၸဝ်ႈ ၼိုင်ႈၸဝ်ႈ ၼိုင်ႈသုၼ်ႇဝႃႈၼၼ်ႉ မၼ်းယၢပ်ႇၼႄႇၼေႃႈ။ ၽြႃးပဵၼ်ၸဝ်ႈၼႆႉၼႆႉ မၼ်းယၢပ်ႇ တႃႇတေပဵၼ်ၵူၼ်းၼႆႉၵေႃႈယၢပ်ႇ။ ၽြႃးပဵၼ်ၸဝ်ႈ တႃႇတေပဵၼ်ၵူၼ်းၼႆႉ မၼုသ်ႉသတၽႃႇဝေႃး တုင်ႇလၽေႃးၼႆႉ လုၵ်ႉတီႈမိူင်းသၢင်ၼႆႉ ဢဝ်ၶဵမ်ပွႆႇတူၵ်းမႃးလႅမ်ႈၼိုင်ႈ၊ သမ်ႉလုၵ်ႉတီႈမိူင်းၵူၼ်းၼႆႉ တင်ႈဝႆႉပၢႆၶဵမ်ဢွၼ်ႇလႅမ်ႈၼိုင်ႈ၊ ဝိုတ်ႉတူၵ်းမႃးၼႆႉ ႁႂ်ႈပၢႆၶဵမ်သွင်ဢၼ်ၼႆႉ မႃးတေႃႇၺႃးၵၼ်ၼႆႉ ၸွင်ႇမၼ်းတေငၢႆႈငၢႆႈ။ ၽြႃးပဵၼ်ၸဝ်ႈထၢမ်ၸဝ်ႈရႁၢၼ်းၶဝ်ဝႃႈ ပၢႆၶဵမ်ဢၼ်မီးတီႈမိူင်းၵူၼ်းၼႆႉ တင်ႈဝႆႉ ဢၼ်သမ်ႉလုၵ်ႉတီႈမိူင်းသၢင်ႁေ ပွႆႇလူင်းမႃး ႁႂ်ႈပၢႆမၼ်းမႃးတေႃႇၵၼ်ၼၼ်ႉ ၸွင်ႇမၼ်းတေငၢႆႈငၢႆႈႁႃႉ ရႁၢၼ်းၶဝ်ဢိူဝ်ႈၼႆ။ ရႁၢၼ်းၶဝ်ဝႃႈ ၸဝ်ႈလီၶႃႈ မိူင်းၵူၼ်းဢၼ်ၼၼ်ႉၵေႃႈ ၵႂၢင်ႈၼၼ်ႉ ဢမ်ႇႁူႉၶဵမ်တေၵႂႃႇပၵ်းဝႆႉတီႈလႂ်၊ မိူင်းသၢင်ဢၼ်ၼၼ်ႉၵေႃႈ သမ်ႉသုင်ၼႃႇ သမ်ႉၵႂၢင်ႈၼႃႇ ဢမ်ႇႁူႉတေလုၵ်ႉတီႈလႂ် ႁေဝိုတ်ႉတူၵ်းမႃး တႃႇဝႃႈတေၺႃးၵၼ်ဢၼ်ၼၼ်ႉ မၼ်းဢမ်ႇငၢႆႈငၢႆႈၶႃႈ ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈဝႃႈ တႃႇတေပဵၼ်ၵူၼ်းဢၼ်ဝႃႈၼၼ်ႉ ယၢပ်ႇသေၼၼ်ႉၵွၼ်ႇဢေႃႈ ဝႃႈ။ ၸွင်ႇယၢပ်ႇႁႃႉ ဢမ်ႇယၢပ်ႇႁႃႉ။ တႃႇတေပဵၼ်ၽြႃးဢၼ်ဝႃႈၼၼ်ႉ သမ်ႉယၢပ်ႇသေၼၼ်ႉၵွၼ်ႇဢေႃႈ၊ ယၢပ်ႇသေတႃႇတေပဵၼ်ၵူၼ်းၼႆႉၵွၼ်ႇဢေႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးၺႃးၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈယဝ်ႉၼႆ ပိင်ႇၺႃႇ ဢၼ်ၽြႃးပဵၼ်ၸဝ်ႈဢဝ်ၺၢၼ်ႇသပ်ႉပိၺ်ႇၺုၼႆႉလႄႈ မႃးႁေႃးပၼ် ဢၼ်ဝႃႈ သိၵ်ႈပဵၼ်ႇၸႃႇၼႆႉ တၢင်းမေႃၼႆႉ ႁဝ်းလူဝ်ႇလႆႈမေႃ။ ပေႃးႁဝ်းမေႃဝႆႉၼႆ တႃႇႁဝ်းတေမေႃတၢႆၼႆၵေႃႈ မၼ်းမီးလၢႆးမၼ်း ၸွင်ႇတေမီးႁိုဝ်။ မီး။ ၵူၼ်းႁဝ်းၼႆႉ တီႈလဵဝ် ၽႂ်ဢမ်ႇၽႂ်ၵေႃႈ ၵူဝ်တၢႆႁင်းၽႂ်ႁင်းမၼ်းၵူႈၵေႃႉဢႃႈ။ ၸွင်ႇၵူဝ်ဢမ်ႇၵူဝ်ဢႃႈ။ ဢွၼ်ၵၼ်ယွၼ်းသူး ၽႃႇသႃႇၽႂ်ၽႃႇသႃႇမၼ်း။ ၵူၼ်းၵူႈၶိူဝ်းၶိူဝ်း ဢမ်ႇဝႃႈတႆး ၶႄႇ မၢၼ်ႈ ၵလႃး ၶၢင် ယၢင်း တႆး ဢမ်ႇဝႃႈ ၽႂ်ၽႂ်ၵေႃႈ ပေႃးၸမ်တေတၢႆမႃးၼႆ ၵူဝ် ၸွင်ႇၵူဝ် ဢမ်ႇၵူဝ်။ မေႃယႃမီးၵႃႈလႂ် ၵႂႃႇႁွင်ႉမႃးလႄႈ၊ မေႃယႃၵတ်ႉၵေႃႉလႂ် ၵတ်ႉၶႅၼ်ႇ ၵႂႃႇႁွင်ႉမႃးယႃလႄႈ။ သဵင်ႈငိုၼ်းၵႃႈႁိုဝ်ၵေႃႈ ဢမ်ႇၵွၼ်ႇဢဝ်၊ ပွႆႇမၼ်းသဵင်ႈလႃႈ၊ လူဝ်ႇလႆႈႁႂ်ႈသၢႆၸႂ်မၼ်း ၶိုၼ်းမႃးၵေႃႈယဝ်ႉၼႆ ၸင်ႇဝႃႈ ဢူဝ်း တၢင်းတၢႆ ၼင်ႇႁိုဝ်တေဢမ်ႇတၢႆၼၼ်ႉၼႆ ဢွၼ်ၵၼ်ၶတ်းၸႂ် ဢၼ်လႂ်ပဵၼ်ယႃလီ ဢွၼ်ၵၼ်ႁႃၵိၼ်။ ဝႃႈၼႆသေတႃႉၵေႃႈ တၢင်းတၢႆ တၢင်းတၢႆ ဢၼ်ဝႃႈၼၼ်ႉ ၸွင်ႇသမ်ႉလွတ်ႈလႆႈ ဢမ်ႇလွတ်ႈလႆႈ။ ႁႂ်ႈပေႃးမေႃတၢႆၼႆ ၵူၼ်းမိူင်းၶူင်းၵၢင်ႁဝ်း တေႃႈလဵဝ် ၼႂ်းၵမ်ႇၽႃႇၼႆႉ ပိူၼ်ႈၵေႃႈမႃးၵႄႈလိတ်ႈပျႅတ်ႉသၼႃႇ တႃႇတေတၢႆၼႆႉ ၼင်ႇႁိုဝ်မၼ်းတေဢမ်ႇၶၢၼ်ၸႂ်ၼၼ်ႉ တေလႆႈႁဵတ်းႁိုဝ်ၼႆ တေႃႈလဵဝ် မေႃယႃၶဝ်ၼႆႉ ၶဝ်မႃးတူၺ်းၵူၼ်း ၵူၼ်းၸမ်တေတၢႆၼိုင်ႈၵေႃႉၼၼ်ႉၼႆႉ မၼ်းၶၢၼ်ၸႂ်ၼႄႇ ၸွင်ႇၶၢၼ်ၸႂ်ႁႃႉ ဢမ်ႇၶၢၼ်ၸႂ်ႁႃႉ။ မရၼံ ပိ တုၵ်ႉၶံ ၽြႃးပဵၼ် မရၼံ ပိ တုၵ်ႉၶေႃး ၼႆႉ တႃႇဝႃႈတေတၢႆၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ပဵၼ်တုၵ်ႉၶ ပဵၼ်ၼင်ႇႁိုဝ် ပဵၼ်တုၵ်ႉၶၼႆႉ ၼႆႉပဵၼ်ၶေႃႈၵႂၢမ်းသဵတ်ႈၸႃႇ ပဵၼ်ၶေႃႈၵႂၢမ်းၼင်ႇႁိုဝ် ၶေႃႈၵႂၢမ်းသဵတ်ႈၸႃႇမၢၼ်ႇမႅၼ်ႈ ၽႂ်တေထဵင်လႆႈ ထဵင်လႆႈ ၽီၵေႃႈဢမ်ႇထဵင်လႆႈ သတ်းၵေႃႈဢမ်ႇထဵင်လႆႈ ၵူၼ်းၵေႃႈဢမ်ႇထဵင်လႆႈ သတ်းဢွၼ်ႇတေတၢႆၼိုင်ႈတူဝ်ၼႆႉ ၶဝ်ၵေႃႈတုၵ်ႉၶႁင်းၶဝ်ဢႃႈ ၸွင်ႇတုၵ်ႉၶ။ ႁဝ်းတူၺ်းမႃဢွၼ်ႇမႅဝ်းဢွၼ်ႇတေတၢႆၼႆႉ ၶဝ်ၵေႃႈၵႃႈၼႆႉၼွၼ်းၼႆႉ ၸဵပ်းတိၼ်ၶဝ် သမ်ႉပေႃးၶဵင်ႈတိၼ် သမ်ႉပေႃးသၼ်ႇတိၼ်တိၼ်ဢွၼ်ႇႁင်းၵူၺ်းၶဝ် ထၢင်ႇဝႃႈတေတၢႆငၢႆႈငၢႆႈၼႆ သမ်ႉတၢႆလႆႈၶၢမ်ႇ ၸွင်ႇလႆႈၶၢမ်ႇဢႃႈ ဢမ်ႇလႆႈၶၢမ်ႇဢႃႈ။ ၵူၼ်းတေတၢႆၼႆႉၵေႃႈ မိူၼ်ၼၼ်ၼေႃႈ ၵၼ်ႉႁိုဝ်ၶီႈပေႃးဢွၵ်ႇၼေႃႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၵၼ်ႉတႄႉၵၼ်ႉဝႃႈ ၵမ်းၼႆႉ ပိူၼ်ႈဢဝ်မႃးဝူၼ်ႉ တႃႇတေတၢႆ ဢၼ်ဝႃႈၼၼ်ႉ ၼင်ႇႁိုဝ်တေဢမ်ႇၶၢၼ်ၸႂ်ၼၼ်ႉ တေလႆႈႁဵတ်းႁိုဝ်ၼႆ တေလဵဝ် ၽၢႆႇမေႃယႃၶဝ်ၼႆႉ ၶဝ်သမ်ႉဝႃႈ ၵူၼ်းႁဝ်းၼိုင်ႈၵေႃႉ ပေႃးမၼ်းတေတၢႆ ႁႂ်ႈယင်းၶၢၼ်ၸႂ်ၼႃႇၼႆ ပီႈၼွင်ႉမၼ်းမႃးတူၺ်း မၼ်းၵေႃႈၸႂ်ဢမ်ႇလီဝႃႈ ၸွင်ႇၸႂ်တေလီလႆႈ။ ၵူၺ်းၵႃႈ မဵဝ်းတၢင်းတၢႆၼႆႉၼႆႉ ႁၵ်ႉၵၼ်တၢၼ်ႇလႂ်ၵေႃႈလႆႈ ဢေႃႈ ၵဝ်ႁၵ်ႉၼႃႇ ဢူႈႁဝ်းၼႆႉ ၵဝ်ႁၵ်ႉမၼ်းၼႃႇ ၸိူဝ်းပဵၼ်လုၵ်ႈလၢၼ်ၼႆႉ ႁၵ်ႉမၼ်းၼႃႇ မၼ်းပဵၼ်ၵိၼ်ၶၢၼ်ၸႂ် လွင်ႈလူၺ်ႈတၢင်းထဝ်ႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ၸွႆႈၵၼ်ၼႆႉ မၼ်းလႆႈ ၸွင်ႇလႆႈ။ လွင်ႈလူၺ်ႈတၢင်းၸဵပ်း တၢင်းၶႆႈ တၢင်းပဵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ၸွႆႈၵၼ် ၸွင်ႇတေလႆႈ။ ၽႂ်ၵေႃႈဢမ်ႇၸၢင်ႈၸွႆႈၽႂ်ဝႃႈ။ ဢေႃႈ မႄႈႁဝ်းၼႆႉ မၼ်းႁႅင်းထဝ်ႈၼႆႉၼေႃႈ၊ ၸိူဝ်းႁဝ်းလုၵ်ႈလၢၼ်ၼမ် ပေႃးတၢၼ်ႇၼႆႉ မိူဝ်ႈႁဝ်းၸွႆႈၵၼ်ထဝ်ႈမၼ်းၼႆႉ တၢင်းထဝ်ႈမၼ်းၼႆႉ ယွမ်းပၼ်ႁဝ်း ၼိုင်ႈၵေႃႉ 1 ပီ 1 ပီ ႁႂ်ႈၶိုၼ်းၼုမ်ႇၼႆႉ ၸွင်ႇတေလႆႈ။ ဢေႃႈ လုင်းႁဝ်းၵေႃႉၼၼ်ႉ မၼ်းပဵၼ်ၵိၼ်းဝႆႉၵၼ် ၼွၼ်းယူႇတီႈႁူင်းယႃၼၼ်ႉ ႁဝ်းလုၵ်ႈလၢၼ်ၵေႃႈၼမ်လႄႈ တၢင်းပဵၼ်ၼၼ်ႉ ႁဝ်းယွၼ်းၽႄဢဝ်ၵေႃႉဢိတ်းဢိတ်း ႁႂ်ႈဢဝ်ၵႂႃႇ ႁႂ်ႈသၢၵ်ႈသႃႇၼႆ ၸွင်ႇတေလႆႈ။ မၼ်းလႆႈ။ ၸင်ႇဝႃႈ တၢင်းတၢႆၵေႃႈ မိူၼ်ၼၼ်ယဝ်ႉ။ ၸင်ႇဝႃႈ ပေႃးၸမ်တေတၢႆမႃးၼႆႉ ၶၢၼ်တူဝ်ၶၢၼ်ၸႂ်ၼႃႇလႄႈ ၼႂ်းလေႃးၵထၢတ်ႈပိင်ႇၺႃႇၶဝ်ၼႆႉ ၶဝ်ၸင်ႇဝႃႈၸိူင်ႉႁိုဝ် ပီႈၼွင်ႉမၼ်းၵေႃႈ ၸႂ်ဢမ်ႇသိူဝ်း ၵူၼ်းပဵၼ်ၸမ်တေတၢႆၼႆႉၵေႃႈ မၼ်းႁႅင်းၶၢၼ်ၸႂ်လိူဝ်လူၼ်ႉပူၼ်ႉတီႈၼႃႇၼႆ သင်ဝႃႈမၼ်းယွၼ်းမႃး ႁႂ်ႈလႆႈတၢႆၼႆ တေလႆႈဝႆႉပၼ်ဢုပတေႇမၼ်းၼႆ လူဝ်ႇပၼ်မၼ်းတၢႆယဝ်ႉ ဝႃႈၸိူင်ႉၼႆဝႃႈ။ သမ်ႉတေလႆႈႁိုဝ်ၼႆ မေႃယႃၶဝ်ဝႃႈ ၼႆ တေလႆႈသမ်ႉပၼ်မၼ်းယႃၼွၼ်းလပ်း သမ်ႉပၼ်ယႃႁင်ၵေႃႈ ၼႂ်းယႃၼွၼ်းလပ်းၼၼ်ႉ သမ်ႉတေလႆႈသမ်ႉပၼ်ထႅင်ႈဢီႈယႃႁင်ၼႆ သမ်ႉတေလႆႈသႂ်ႇပၼ်ယႃႁူဝ်ၸႂ်ၵိုတ်းဝႃႈ။ ႁဵတ်းၼၼ်ၵေႃႈ ပေႃးမၼ်းၼွၼ်းၼႆ ၶႂ်ႈၼွၼ်းလပ်းၵႂႃႇလပ်းၵႂႃႇၼႆၵေႃႈ သႂ်ႇယႃႁူဝ်ၸႂ်ၵိုတ်းပၼ်မၼ်းၵေႃႈ တင်းယႃၼွၼ်းလပ်းႁေ တင်းယႃႁူဝ်ၸႂ်ၵိုတ်းၼၼ်ႉၵႂႃႇၼႆ ၶၢဝ်းမၼ်းတေၼွၼ်းလပ်းၼၼ်ႉၼႆၵေႃႈ ဢဝ်ႁူဝ်ၸႂ်မၼ်းၵိုတ်းႁေ တၢႆၵႂႃႇၼႆ မၼ်းတေသၢၵ်ႈသႃႇၼႆဝႃႈၼႆ။ ၶဝ်ႁႃႁင်ၼႆ ႁႃပိင်ႇၺႃႇလၢႆးတၢႆဝႃႈၼႆ။ ႁႃပိင်ႇၺႃႇႁင်ၵေႃႈ ၵူၺ်းၵႃႈ ပေႃးဢဝ် ၽၢႆႇပုတ်ႉထၽႃႇသႃႇႁဝ်းဝႃႈ တၢႆမဵဝ်းၼၼ်ႉၼႆ သမ်ႉၵျႃႉႁႃႉၼႆ သမ်ႉဢမ်ႇလီ။ ယွၼ်ႉပိူဝ်ႈႁင်ၼႆ မၼ်းဢမ်ႇမီးၺၢၼ်ႇတၢင်းႁူႉႁေတၢႆ ပဵၼ်မေႃးႁႁေတၢႆဝႃႈၼၼ်။ ပဵၼ်ႁင်ၼႆတၢႆ ၸႂ်မေႃးႁ သုမ်ႇၵုမ်ငုမ်းတၼ်ႁေတၢႆၼႆတႄႉ ႁူႉလူဝ်ႇပဵၼ်သတ်းတိရိတ်ႉသၢၼ်ႇၵေႃႈယဝ်ႉ ဢမ်ႇလွတ်ႈဢပႄႇသီႇတီႈ ဝႃႈမဵဝ်းၼၼ်ႉ။ ပေႃးဢဝ်ပုတ်ႉထၽႃႇသႃႇဝႃႈၼႆ မဵဝ်းၼၼ်ႉ သမ်ႉၸွင်ႇတေလီဢႃႈ ဢမ်ႇလီ။ ပိင်ႇၺႃႇတၵ ပိင်ႇၺႃႇတင်းသဵင်ႈတင်းလူင်ၼႆႉၼႆ ဢၼ်ၽြႃးပဵၼ်ၸဝ်ႈ မႃးသွၼ်ပၼ်ႁဝ်း ႁႂ်ႈမေႃလွတ်ႈတၢင်းတၢႆ ႁႂ်ႈမေႃပႄႉလွတ်ႈလႆႈၼၼ်ႉၼႆႉ ပဵၼ်ပိင်ႇၺႃႇ လိုၵ်ႉလမ်ႇၵမ်ႇၽီႇသေပိူၼ်ႈယဝ်ႉၼႆ။ ၸိူဝ်းသူၵေႃႈဝႃႈ ပေႃးႁဝ်းဢမ်ႇၽိုၵ်းဝႆႉၼႆၵေႃႈ ပိင်ႇၺႃႇဢၼ်ၼႆႉၼႆႉ ထွမ်ႇဢဝ်လၢႆလၢႆၵူၺ်းၼႆၵေႃႈ မၼ်းပႆႇယဝ်ႉ ၸွင်ႇလႆႈယဝ်ႉ။ ပိူၼ်ႈႁေႃးတြႃးၼႆႉ ၵႂႃႇထွမ်ႇလၢႆလၢႆ ပေႃးဝႃႈ မႃးၽိုၵ်းတူၺ်း ၼင်ႈတူၺ်း ၵၢၼ်ဝိပသ်သၼႃႇမၼ်းၼႆ ပိင်ႇၺႃႇႁဝ်းၼႆႉ ၸွင်ႇႁဝ်းတေမေႃတၢႆ မေႃ။ မိူၼ်ၸိူင်ႉၵူၼ်း ၶႂ်ႈမေႃလုၺ်းၼမ်ႉၵေႃႉၼိုင်ႈလႄႈ မၼ်းၶႂ်ႈမေႃလုၺ်းၼမ်ႉယဝ်ႉၼႆ ၵႂႃႇတူၺ်းပပ်ႉလိၵ်ႈမၼ်း ၵႂႃႇထွမ်ႇပိူၼ်ႈ ႁၼ်ပိူၼ်ႈလုၺ်းယူႇၵေႃႈ မၼ်းၵႂႃႇလွမ်ႁေတူၺ်းဝႆႉ ၵႂႃႇတူၺ်းတၢင်းႁိုင်တၢင်းႁီး လိၵ်ႈမၼ်းဢၼ်ပိူၼ်ႈတႅမ်ႈဝႆႉ လၢႆးလုၺ်းၼမ်ႉ ပဵၼ်ႁိုဝ် လၢႆးလုၺ်းၵၢပ်ႇမိူဝ်ႈႁဵတ်းႁိုဝ်လုၺ်း လၢႆးလုၺ်းမႃႁဵတ်းႁိုဝ်လုၺ်း မၼ်းၵေႃႈတူၺ်းႁေ ဢူမ်သူပ်းတႄႉၵေႃႈ ဢူမ်လႆႈမူတ်းဢႃႈ။ ၵူၺ်းၵႃႈ ၵူၼ်းၵေႃႉၼႆႉသမ်ႉ ဢမ်ႇလူင်းၼႂ်းၼမ်ႉႁေပွၵ်ႈ ဢမ်ႇတွၼ်ႉၶဝ်ႈလုၺ်းတူၺ်းၼႂ်းၼမ်ႉႁေပွၵ်ႈ မၼ်းသမ်ႉဝႃႈ ဢိူဝ်ႈ ၵဝ်ႁူႉမူတ်းယဝ်ႉ လၢႆးမၼ်းၼၼ်ႉၼႆ။ ဢိူဝ်ႈ ပေႃးမႂ်းႁူႉၵေႃႈလီယဝ်ႉၼႆ ဢဝ်တိၼ်ႁမ်းမၼ်း မၼ်းဝူင်ႈတူၵ်းၼမ်ႉပလူင်ၼႆ ၸွင်ႇတေမေႃလုၺ်း မၼ်းတေၸူမ်ႁေၵႅၼ်ႇ ဢႅၵ်ႉၶႅၵ်ႉ ဢႅၵ်ႉၶႅၵ်ႉ ဢဝ်ႁင်းၵူၺ်းမၼ်းၼႃႇ ၸွင်ႇတေၸူမ်။ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈမၼ်းဢမ်ႇၽိုၵ်းဝႆႉ ပေႃးဢမ်ႇၽိုၵ်းဝႆႉၼႆ ၸွင်ႇသမ်ႉတေမေႃလုၺ်းၼမ်ႉ မေႃ။ တႄႇဝႃႈ ၵၢၼ်ဝိပသ်သၼႃႇတြႃး ပိင်ႇၺႃႇဢၼ်ၼႆႉၼႆၵေႃႈ သင်ၸိူဝ်ႉဝႃႈ ႁဝ်းတူဝ်ႁဝ်းဢမ်ႇၽိုၵ်းၼႆ ၸွင်ႇႁဝ်းတေမေႃ မေႃ။ သမ်ႉဝႃႈႁဝ်းတေတၢႆမႃးၼႆ ၵူၼ်းဢၼ်ပႆႇယၢမ်ႈၽိုၵ်းၵၢၼ်တြႃးသေပွၵ်ႈၼၼ်ႉ မၼ်းၵေႃႈလႆႈဝႃႈ ၸဵပ်းၼႃႇဢိူဝ်ႈ ၸဵပ်းၼႃႇဢိူဝ်ႈ ႁွင်ႉႁႃဢူႈႁႃမႄႈ။ ႁဝ်းၸင်ႇၵႂႃႇပၼ်သတိမၼ်း ယႃႇပေႁွင်ႉ ယိူၼ်ႉဢဝ်လႄႈ ၸွင်ႇတေမေႃယိူၼ်ႉ။ ယၵ်ႉတြႃးလႄႈ ၸွင်ႇတေမေႃယၵ်ႉ။ တူၺ်းႁႂ်ႈမၼ်းႁၼ်ပဵၼ်လူႉလႄႈ ၸွင်ႇတေမေႃ။ ႁဝ်းၵႂႃႇပၼ်သတိမၼ်း မၼ်းတေၽိတ်းႁဝ်းၵွၼ်ႇၼေႃႈ။ ႁေး ယိူၼ်ႉဢဝ် ယိူၼ်ႉဢဝ် ၼႆဝႃႈမႃး ၶွင်မၼ်းမေႃပိင်ႇၺႃႇၼႃႇ ၸွင်ႇမေႃ။ ပိင်ႇၺႃႇဢၼ်ၼႆႉ မၼ်းမေႃၼၼ်ႉၼႃႇ။ ယၵ်ႉပဵၼ်လူႉလႄႈၼႆ ၸွင်ႇတေမေႃယၵ်ႉ မေႃ။ မၼ်းမိူၼ်ၸိူင်ႉၵႂၢင်ဢွၼ်ႇ ဢၼ်ၸဝ်ႈဝႃႈမိူဝ်ႈၵႆႈၼၼ်ႉၼႃႇ ၼေႃႇၶမ်းၽြႃးပဵၼ်ၸဝ်ႈသွၼ် မၼ်းမႃးတေလႆႈယူႇ ႁဵတ်းၼႆၼႃႇ မိူၼ်ၸိူင်ႉတူဝ်တၢႆၼၼ်ႉ ထူၺ်ႈၸႂ်မိူဝ်ႈလႂ်ၵေႃႈ ထူၺ်ႈမၼ်ႈမၼ်ႈၼႃႇ ယႃႇပေပၼ်ပုမ်မႃး ပီႈမႄႈ ပီႈမႄႈ။ ၼေႃႇၶမ်းၽြႃးပဵၼ်ၸဝ်ႈသွၼ်မၼ်းဝႆႉလီလီ ႁႂ်ႈၶတ်းၸႂ်ယိူၼ်ႉဝႆႉ ပႂ်ႉဝႆႉၼိဝ်ႇၼိမ်ၼိမ် ၶႂ်ႈၼိုင်တၢၼ်ႇႁိုဝ်ၵေႃႈ ယႃႇပေၼိုင် သွၼ်တပႄးမၼ်းၼႃႇ။ ၼေႃႇၶမ်းၽြႃးပဵၼ်ၸဝ်ႈ ၸဵမ်မိူဝ်ႈပဵၼ်ပၢၼ်ဢလွင်းၼၼ်ႉၼႃႇ ႁဵတ်းပၼ်ၽွၼ်းလီ ပုၼ်ႈတႃႇတပႄးမၼ်းၼႃႇ သွၼ်ပၼ်လီလီ ယူႇၼိမ်ၼိမ် ၶႂ်ႈၼိုင်ၵေႃႈ ယႃႇပေၼိုင် ပေႃးမႂ်းၼိုင် ပေႃးဝႃႈမူႇသိူဝ်းႁူႉၵေႃႈ ဝႃႈမႂ်းပႆႇတၢႆလႆႈ မႂ်းတေတၢႆတႄႉၼႆ ဝႃႈၼႆၼႃႇ။ ၼႆႉမႂ်းလူဝ်ႇၶတ်းၸႂ်ယူႇၼိမ်ၼိမ်ၼႃႇ ၼႆ သွၼ်ပၼ်မၼ်းလီလီ ၸင်ႇဝႃႈ ယေႃးၵီႇႁဝ်းၶဝ် ႁဝ်းမႃးၽိုၵ်းႁဵတ်းၵၢၼ်တြႃးၼႆၵေႃႈ ႁဝ်းလူဝ်ႇၶတ်းၸႂ်ယူႇၼိမ်ၼိမ် ၸိူင်ႉၵႂၢင်ၼၼ်ႉၼႃႇ ၸွင်ႇမႅၼ်ႈမႅၼ်ႈ။ ပေႃးသူၶတ်းၸႂ်ၼိုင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 ်ၼႆလႄႈ မရၼၵူၼ်းတၢႆတေႁူႉၼႃႇ မၼ်းၼႆႉပႆႇလႆႈ မၼ်းပႆႇတၢႆလီၼႆ တေပူပ်းပၼ်ႁဝ်းဢႃႈ။ ပေႃးႁဝ်းၶတ်းၸႂ်ၸုၼ်ႉလႆႈ ပိင်ႇၺႃႇဢၼ်ၼႆႉ တၢင်းယိူၼ်ႉ တၢင်းၶၼ်ႇတီႇ တၢင်းယၵ်ႉ ယိူၼ်ႉယိူၼ်ႉယၵ်ႉယၵ်ႉၼႆတႄႉၵေႃႈ မၼ်းတေႁူႉတီႈပွင်ႇမၼ်းမႃး။ မိူဝ်ႈႁဝ်းတေၸႃႉမႃးၼင်ႈလႆႈ 1 ဝၼ်း 2 ဝၼ်း 3 ဝၼ်း ၸိူင်ႉၼၼ်တႄႉ ၶၢၼ်ၸႂ်။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းပႆႇမေႃ ၸွင်ႇၶၢၼ်ၸႂ်ႁႃႉ။ ၵမ်ႈၽွင်ႈ ပေႃးၶႂ်ႈၵဵၼ်ၽၢႆႇလၵ်ႉပၢႆႈၼႃႇ မၼ်းၵေႃႈဢဝ်သလီၼႆႉမတ်ႉမိူဝ်းၼၼ်ႉၵၼ်ၼေႃႈ။ ၼႃႇ ဢၼ်ၼႆႉ ပိူဝ်ႈၵႃႈ ပေႃးပူၼ်ႉၵႂႃႇ 4 ဝၼ်း 5 ဝၼ်း ၸိူင်ႉၼႆမႃးၼႆတႄႉၵေႃႈ မၼ်းၶႅမ်ႉလႅပ်ႈမႃး။ ပိင်ႇၺႃႇႁဝ်းၼႆႉၵေႃႈ ႁဝ်းႁဵတ်းၵႂႃႇႁဵတ်းမႃး ႁဵတ်းၵႂႃႇႁဵတ်းမႃးၵေႃႈ မၼ်းမိူၼ်ၵူၼ်းၽိုၵ်းလုၺ်းၼမ်ႉၼၼ်ႉၼေႃႈ။ လုၺ်းၵႂႃႇလုၺ်းမႃးၵေႃႈ ဢေႃႈ ၵေႃႈတေႁဵတ်းၼႆ လူဝ်ႇလႆႈမဝ်တူဝ်ၵဝ်ၼႆႉ တေလႆႈႁဵတ်းၼႆ မဝ်ၼႆ ႁဝ်းတေႁူႉမႃးႁင်းၵူၺ်း။ မဵဝ်းၼႆႉၵေႃႈ တူၺ်းလိၵ်ႈဢဝ် ႁႂ်ႈထွမ်ႇဢဝ်လၢႆလၢႆ။ ပေႃးႁဝ်းဢမ်ႇမႃးၽိုၵ်းတူၺ်းၼႆ ၸွင်ႇႁဝ်းတေမေႃ။ ပိူၼ်ႈၵေႃႈတေဝႃႈၵေႃႈ ၶွင်ၼင်ႈတြႃးဝႃႈ ၼင်ႈၶႆႈၶူတ်ႇ လပ်းတႃဝႆႉ ၼင်ႇၸၢင်ႈၵႂႃႇယၢပ်ႇသင်။ ႁဝ်းတေဝႃႈၼႆၵေႃႈ မိူဝ်ႈႁဝ်းပႆႇၽိုၵ်းတူၺ်းၼၼ်ႉၵေႃႈၼေႃႈ၊ မိူဝ်ႈႁဝ်းပႆႇမႃးႁဵတ်းၼၼ်ႉၵေႃႈ ႁဝ်းၵေႃႈတေဝႃႈ ၼင်ႇၸၢင်ႈၵႂႃႇယၢပ်ႇသင် ၼင်ႈတြႃးဝႃႈ။ ၵမ်ႈၽွင်ႈ ဢမ်ႇႁူႉတီႈပွင်ႇမၼ်း ယင်းၵေႃႈဝႃႈ ဢေႈ ၼင်ႇၼႆ ၵူၼ်းငိူဝ်ႈငိူဝ်ႈ ၵႂႃႇၶၢမ်ႇၼင်ႈႁႂ်ႈဢဝ်တူဝ်ၸဵပ်းႁင်းၵူၺ်း ၵေႃႈမီးယူႇၼႆၼႃႇ။ တၵႃႇတီႈပၢင်သၢင်းၼႆႉ ပေႃးၶုၼ်ၸုမ်ႇမၼ်းဝႃႈၸိူင်ႉၼၼ်ၼႃႇ ဢၼ်တၢင်းၶဝ်ပဵၼ်ၶွမ်ႇမိဝ်ႇၼိတ်ႉၼႃႇ ၶဝ်လူင်းမႃးႁႂ်ႈမႃးႁၼ် ၶဝ်လူင်းမႃးတၢင်းမိူင်းတႆး ႁႂ်ႈမႃးႁၼ်ပိူၼ်ႈၼင်ႈတြႃး မၼ်းဝႃႈ ၼင်ႇၼႆ ၵူၼ်းလီၵူၼ်းငၢမ်း တူဝ်ႁဝ်းဢမ်ႇၸဵပ်း ႁႃၸဵပ်းသႂ်ႇတူဝ် ငိူဝ်ႈငိူဝ်ႈ ဝႃႈၸိူင်ႉၼႆ ဝႃႈၼႆၼႃႇ။ ႁႃၼင်ႈတြႃး ၶၢမ်ႇၸဵပ်းၼႆ ဝႃႈၸိူင်ႉၼႆ။ ၽိူင်ၺႃးၸဝ်ႈႁဝ်းဢေႈ မၼ်းၵေႃႈမႃးၼင်ႈတြႃးဢႃႈ ၵေႃႈမႃးၼင်ႈတြႃး မၼ်းၵေႃႈႁူႉဢၵျူဝ်းမၼ်းၼေႃႈ။ ၶွင်မၼ်းဝႃႈငိူဝ်ႈဝႃႈငိူဝ်ႈ ၶၢမ်ႇၸဵပ်းၼႆၼၼ်ႉၼႃႇ မၼ်းၵေႃႈၸဵပ်းပေႉၸႂ်မၼ်းၼေႃႈၼႃႇ။ ၵေႃႈၶဝ်ၼႆႉ ၶဝ်ၶၼ်ႇထီႇလႆႈၼၼ်ႉၼႃႇ ၶဝ်ပဵၼ်ၵူၼ်းတၢင်းဝၼ်းဢွၵ်ႇၶူင်းၼႆႉလႄႈ ၶၼ်ႇထီႇၶဝ်ၼႆႉ ယႂ်ႇတႄႉ ၸွင်ႇယႂ်ႇဢမ်ႇယႂ်ႇ။ ၶၼ်ႇထီႇယႂ်ႇပဵၼ်ႁိုဝ်ပဵၼ်ၼႆ မၢင်ၼႆႉ ဢၼ်တၢင်းၼႆႉ မၼ်းပဵၼ်ယၢင်ႇၼႆ ၸွမ်းၵႅမ်ၸိူဝ်းၼႆႉ ၵႂၢင်ၸိူဝ်းၼႆႉ သိဝ်ၵေႃႈၽုၵ်ႉၵႂႃႇသဵင်ႈဢိူဝ်ႈ။ ဢေႃႈ ၶုၼ်ၸုမ်ႇၼႆႉၼႃႇ သိဝ်ၽုၵ်ႉၵႂႃႇသဵင်ႈ။ ပေႃးလုၵ်ႈတႅၵ်ႇၵေႃႈ လုၵ်ႈသမ်ႉၶိုၼ်းလိူင်ဢႃႈ။ ၽၢႆႇၼႆႉ လုၵ်ႈတႅၵ်ႇ လုၵ်ႈလိူင်ၼႆႉ ၸဵမ်မိူဝ်ႈပီဢၼ်တၢင်း ၸဝ်ႈၵေႃႈႁၼ်မၼ်းၼႆႉ 2001 ၼၼ်ႉ ၸဝ်ႈၵေႃႈႁၼ်မၼ်း။ မၼ်းတေမႃးၼင်ႈတြႃးမိူၼ်ၼၼ်။ သိဝ်မၼ်းၼႆႉ လုၵ်ႈၼႆႉ ဢွၵ်ႇလုၵ်ႈ ယွမ်းၵေႃႈယွမ်းဢေႈ။ ပိူၼ်ႈဝႃႈ ၵေႃႈၶူၼ်ၸုမ်ႇၼႆႉ ပဵၼ်ဢေတ်ႉဝႃႈ ႁဵတ်းၼႆဝႃႈၼႃႇ။ မၼ်းဝႃႈ ၶႃႈဢမ်ႇပဵၼ် မၼ်းၵေႃႈဝႃႈၸိူင်ႉၼၼ်ၼေႃႈ။ ၶႃႈၵေႃႈဢမ်ႇပဵၼ်ၼႆ ပိူၼ်ႈဝႃႈတီႈၶႃႈ ၶႃႈၵေႃႈႁူႉလႆႈၼႆ။ ၶွင်ၶႃႈၵေႃႈ ဢွၵ်ႇၸိဝ်ႈဝႆႉ သမ်ႉယွမ်းဢေႈၼႆ။ ၵေႃႈ မၼ်းၼႃႇပဵၼ်ယေႃးၵႃႇသွင်မဵဝ်း။ သမ်ႉထႅင်ႈဢၼ်ၼိုင်ႈ မၼ်းသမ်ႉပဵၼ်ၼင်ႇၼႆ သမ်ႉပဵၼ်သလိူၵ်ႈဝႃႈ ၼေႃႈ။ သလိူၵ်ႈၼႆႉၵေႃႈ ယႃႈတၼ်းလႆႈ သဵင်ႈငိုၼ်းၼႆႉၼမ်ၼႃႇ။ ၽိူဝ်ႇမၼ်းၼင်ႈတြႃးလႆႈ 3 လိူၼ်ၼႆႉ သိဝ်ၼၼ်ႉၵေႃႈ မိူၼ်ပိူၼ်ႈၸဵတ်းပႅတ်ႈမူတ်းလႄႈ ႁၢႆမူတ်း။ သလိူၵ်ႈၵေႃႈ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇပေႃႇၶိုၼ်းႁဵတ်းပွၵ်ႈယဝ်ႉဢႃႈ။ ၼႆႉပဵၼ်ဢၵျူဝ်းႁင် ၽွၼ်းလီႁင်ၼႆ ၽွၼ်းလီတြႃး ၽွၼ်းလီႁင်ၵေႃႈ ၽွၼ်းလီတြႃး။ တႄႇဝႃႈ မၼ်းႁူႉလၢႆးမၼ်းၵႂႃႇၼႃႇ တႄႇဝႃႈ ဢၼ်ႁဝ်းလႆႈဝႃႈၸိူဝ်းၼၼ်ႉ မၼ်းၵေႃႈဝႃႈ မၼ်းပဵၼ်ဝူတ်ႈၶႃႈ ၶွင်ၶႃႈဝႃႈၼႃႇ မူတ်း ၵူၼ်းၼင်ႈၵမ်ႇမထၢၼ်းၼႆႉ ၵူၼ်းငိူဝ်ႈႁႂ်ႈမူတ်း ၶၢမ်ႇတူဝ်ၸဵပ်းဢဝ်ႁင်းၵူၺ်းၼႆ တူဝ်ႁဝ်းလီလီငၢမ်းငၢမ်း ၶွင်မၼ်းဝႃႈၸိူင်ႉၼၼ်ၼႃႇ။ ဢလူဝ်း ဝေႇတၼႃႇၶႃႈၼႆႉၵေႃႈ မၼ်းမိူၼ်ပိူၼ်ႈဝႃႈၼႆ ၼေႃႈ။ ဝေႇတၼႃႇမၼ်းၵေႃႈ မၼ်းၵျၢမ်းလိူဝ်ပိူၼ်ႈၼႃႇ မၼ်းဝႃႈ လိူဝ်ၸႂ်မၼ်းဝႃႈ ၵူၺ်းၵႃႈ ယိူၼ်ႉလႆႈ ပေႃးယိူၼ်ႉလႆႈၵေႃႈ မၼ်းပူၼ်ႉၼႃႇ ဝႃႈ ယေႃးၵီႇႁဝ်းၶဝ် ႁဝ်းမႃးႁဵတ်းၵၢၼ်တြႃးၼႆႉ ပိူင်လူင်မၼ်း ပဵၼ်ဢၼ်ယိူၼ်ႉလႆႈၼႆႉ ပေႃးယိူၼ်ႉလႆႈၵေႃႈလႆႈ ပေႃးဢမ်ႇယိူၼ်ႉလႆႈၵေႃႈ ၸွင်ႇတေလႆႈ ဢမ်ႇလႆႈ။ ၵၢၼ်တြႃးၼႆႉၼေႃႈ ႁဝ်းၶႃႈတႄႉ ဢမ်ႇၶႂ်ႈယိူၼ်ႉၶႃႈ ၶႂ်ႈမၼ်းလႆႈတြႃးငၢႆႈငၢႆႈၼႆလႄႈ ၸၢတ်ႈၼႆႉတႄႉ မၼ်းပႆႇလႆႈလႄႈ ဢမ်ႇႁူႉလႄႈ ၸၢတ်ႈတေမႃးလႄႈၼေႃႈ။ ၵၢၼ်တေလႆႈၶတ်းၸႂ်ႁဵတ်းတူၺ်း ၸိုၼ်ႈတူၺ်းႁႅင်းႁဝ်း ၶတ်းၸႂ်တူၺ်း တေလႆႈၵၼ်ႈတူၺ်း မိူၼ်ၸိူင်ႉ ၵႂၢင်ဢၼ်ၶတ်းၸႂ်ယိူၼ်ႉၼၼ်ႉၼႃႇၼေႃႈ။ ၸဝ်ႈဢၶၢၼ်းမၼ်းပႆႇထိုင်ၼႆတႄႉ ၵႃႈတေလႆႈယိူၼ်ႉၼႃႇ ယေႃးၵီႇႁဝ်းၶဝ် ၼေႃႈ။ ပေႃးဢၶၢၼ်းမၼ်းပႆႇထိုင်ၼႆတႄႉ ၵႃႈတေလႆႈယိူၼ်ႉၼေႃႈ။ ပေႃးဢမ်ႇယိူၼ်ႉၼႆ ၸွင်ႇတေပဵၼ်ၵၢၼ် ၸွင်ႇတေမေႃၵၢၼ် မေႃ။ ႁဝ်းလူဝ်ႇလႆႈၽိုၵ်းတူၺ်းတီႈတူဝ် ပိင်ႇၺႃႇၼႃႇ သဵင်ႈပဵၼ်ၸႃႉတၢင်းမေႃ ဢၼ်ဝႃႈၼႆႉ မေႃမဵဝ်းၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇတွၼ်ႉယၢမ်ႈမေႃမႃးသေပွၵ်ႈၼၼ်ႉၼႃႇ မႃးၽိုၵ်းတူၺ်းၵေႃႈယၢပ်ႇ။ ၸွင်ႇယၢပ်ႇႁႃႉ ဢမ်ႇယၢပ်ႇႁႃႉ။ ယၢပ်ႇသေတႃႉၵေႃႈ ပေႃးဝႃႈႁဝ်းၵႆႉၽိုၵ်း ၵႆႉၽိုၵ်းၵေႃႈ မၼ်းတေလႆႈမေႃမႃးယူႇဢႃႉ ၼေႃႈ။ ႁဝ်းသင်ဝႃႈႁဝ်းၵႆႉၽိုၵ်းၼႆတႄႉၵေႃႈ မၼ်းတေမေႃမႃး၊ သင်ဝႃႈႁဝ်းဢမ်ႇၽိုၵ်းၼႆတႄႉၵေႃႈ တႃႇတေမေႃမၼ်း မီးမၼ်းမိူၼ်ၸိူင်ႉၵူၼ်း ၵႂႃႇတူၺ်းၶူးလၢႆးလူၺ်းၼမ်ႉၼႆ မၼ်းမေႃလူၺ်းၼၼ်ႉၼႃႇ။ ၼႆႉ ၸိူဝ်းသူၵေႃႈႁဝ်းလႄႈ ၶူးလၢႆးမၼ်းၵေႃႈႁဝ်းဢဝ်ႁေ တူဝ်ႁဝ်းၵေႃႈ မႃးၶတ်းၸႂ်ဝႃႈ တူၺ်းၼင်ႈ တူၺ်းလီလီငၢမ်းငၢမ်းဢဝ်ၼႆ ႁဝ်းၵေႃႈႁူႉၽၢႆႇႁူႉလၢႆဝႃႈၼေႃႈ။ ဢေႃႈ ပဵၼ်ၸိူင်ႉၼႆၼႆ။ ၵေႃႈမႄႈ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ႁဝ်းၵေႃႈမႃးၶၼ်ထီႇတူၺ်းၼႂ်းတူဝ်ႁဝ်း။ ဢေႃႈ သြႃႇသမႃးၵေႃႈသွၼ်ပၼ်ဝႃႈ မၼ်းပဵၼ်သၽေႃးယုၵ်ႉၼၢမ်ႇၵူၺ်း ၼေႃႈ။ ယုၵ်ႉၼၢမ်ႇၼႆႉ မၼ်းဢမ်ႇၸႂ်ႈတူဝ်ၵဝ် မႂ်းၶိင်းၼႃးယိင်းၸၢႆး မၼ်းပဵၼ်ပိၺ်ႇၺႃႇ ဝေႃးႁႃႇရပိၺ်ႇၺႃႇ တၢင်ႇၸိုဝ်ႈမႂ်းပဵၼ်ဢဝ်ၵူၺ်း။ ႁဝ်းတေလႆႈဝႆႉၸႂ်ႁေ ႁဝ်းလူဝ်ႇလႆႈၸုၼ်ႉဝႃႈၼႆ။ တေလႆႈႁဵတ်းသင်၊ တေလႆႈၸုၼ်ႉ။ ပေႃးဢမ်ႇၸုၼ်ႉၼႆ ဢမ်ႇလႆႈဝႃႈ။ ဢၼ်ႁဝ်းႁၵ်ႉသေပိူၼ်ႈၼႆ ၼႂ်းလေႃးၵ ၶူင်းၵၢင်လူင်ၼႆႉ ပဵၼ်သင်ၼႆ တူဝ်ၸဝ်ႈၵဝ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ တူဝ်ၸဝ်ႈၵဝ်ႇၼႆႉ ႁၵ်ႉသေပိူၼ်ႈၼေႃႈ။ ဢၼ်ႁဝ်းၵႂႃႇဝႃႈတီႈပိူၼ်ႈၼၼ်ႉ ႁဝ်းႁၵ်ႉသူႁေပိူၼ်ႈ ဢၼ်ဝႃႈၼၼ်ႉ လႅၼ်ၵၼ်ဝႆႉဢႃႈ။ ၵူၼ်းၼၼ်ႉ သမ်ႉၵျိူၵ်ႈပိူၼ်ႈလႅၼ်ၼႃႇ၊ ပေႃးပိူၼ်ႈလႅၼ်ၼႆ ၸႂ်တႄႉ ၸႂ်တႄႉ ဢမ်ႇႁူႉ ယုမ်ႉၵႅမ်ႈ ဢမ်ႇၶႂ်ႈတႅၵ်ႇ။ ၼႆႉလႄႈ ပိူၼ်ႈလႅၼ်ႁဝ်းၵူၺ်းဢၼ်ၼၼ်ႉ။ ၼႆႉ ၸဝ်ႈလႃႈလႄႈဝႃႈ ဢမ်ႇၸႂ်ႈ၊ ၼႂ်းတြႃးၽြႃးပဵၼ်ၸဝ်ႈၵေႃႈမီးဢႃႈ။ ၶုၼ်ႁေႃၶမ်း ၵေႃးသလၼႆႉ မၼ်းၵေႃႈထၢမ် ၼၢင်းမႃႇလိၵႃႇမၼ်း။ ၼၢင်းမႃႇလိၵႃႇၼႆႉ မၼ်းၵေႃႈလႆႈမႃးတီႈဝၢၼ်ႈထိူၼ်ႇဢွၼ်ႇ ဝၢၼ်ႈၼိုင်ႈ မၼ်းၼၢင်းၼႆႉ မီးပိင်ႇၺႃႇယႂ်ႇၼႆႉ ၸင်ႇႁွင်ႉမႃးႁဵတ်းၼၢင်းႁေႃၶမ်းလူင်။ ၶုၼ်ႁေႃၶမ်းၵေႃးသလၼႆႉ ၶဝ်သမ်ႉၵိၼ်လီ သမ်ႉပဵၼ်ၶိူဝ်းၵလႃး သမ်ႉပီးၼႃႇ။ မၼ်းပီးတၢၼ်ႇလႂ်ၼႆ ပေႃးမၼ်းၼင်ႈတွင်ႉဝႆႉၶဝ်ႈမႃး ပေႃးမၼ်းၼင်ႈၵိၼ်ႁင်းၵူၺ်းၼႆ မၼ်းၵိၼ်လႆႈပႄႉၼိုင်ႈတူဝ်ဢႃႈ။ တၢင်းၵိၼ်မၼ်းၼႃႇၼႃႇ မၼ်းၵိၼ်လူင်ဢႃႈ။ ပေႃးမၼ်းမႃးၼင်ႈႁႂ်ႈၼႆ တူဝ်မၼ်းၼႆႉ ပီးၼင်ႈၶႆႇၵူတ်ႇၼႆၼႃႇ ပုမ်မၼ်းၼႆႉ ပဵၼ်ႁၢၼ်ႉ ပဵၼ်ႁၢၼ်ႉ ပဵၼ်ႁၢၼ်ႉၼႆ။ ၵွင်ႈလင်ၸိူဝ်းၼႆႉၵေႃႈ ၼင်ပုမ်ၼႆႉ ပဵၼ်ႁၢၼ်ႉ ပဵၼ်ႁၢၼ်ႉၼႆ။ ဢဝ်ၼမ်ႉပုင်းၼိုင်ႈ ထွၵ်ႇၵေႃႈႁူင်လွႆးလွႆးၼႆ ၼမ်ႉၼႆႉလူင်းမႃး လူင်းမႃး မႃးၶမ်ၸွမ်းၶေႃးမၼ်း ၶမ်ၸွမ်းပုမ်မၼ်း ၸိူဝ်းၼႆႉ ၶမ်ၼႂ်းတၵ်းၼႆႉၼႆ ၼမ်ႉၼႆႉ ဢမ်ႇတူၵ်းလိၼ်ႁေမဵတ်ႉဝႃႈ။ မၼ်းပီးတၢၼ်ႇၼၼ်ႉၼႃႇ မၼ်းဢမ်ႇပေႃးႁၢင်ႈလီလူးၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် မီးဝၼ်းၼိုင်ႈ မၼ်းဢွၵ်ႇၸႂ်သင်ၵေႃႈဢမ်ႇႁူႉ မၼ်းၵေႃႈၵႂႃႇထၢမ်ၼၢင်းႁေႃၶမ်းဝႃႈ မႃႇလိၵႃႇၼႆႉ ၼႂ်းလေႃးၵၵူင်းၵၢင်ၼႆႉ သူႁၵ်ႉၽႂ်သေပိူၼ်ႈၼႆ။ သေတီႈၶႃႈ ပေႃးပဵၼ်ၽူဝ်မေးၵၼ် ၶုၼ်ႁေႃၶမ်း ၼၢင်းႁေႃၶမ်း ဢၼ်ၼႆႉ တေၵႂႃႇထၢမ်ၸိူင်ႉၼၼ်ၼႃႇ သူႁၵ်ႉၽႂ်သေပိူၼ်ႈၼႆ။ ဢၼ်ၶုၼ်ႁေႃၶမ်းမုင်ႈမွင်းၶႂ်ႈငိၼ်းတႄႉ မၼ်းၶႂ်ႈငိၼ်းဝႃႈ ႁၵ်ႉပီႈပီႈႁဝ်းဢီႈပိူၼ်ႈ မၼ်းၶႂ်ႈဝႃႈၸိူင်ႉၼႆ။ ၵူၺ်းၵႃႈ ၼၢင်းႁေႃၶမ်းၼႆႉ ဢမ်ႇတွပ်ႇ၊ မၼ်းသမ်ႉမီးၺၢၼ်ႇ လႃႈလႄႈ သူႁၵ်ႉၽႂ်သေပိူၼ်ႈ၊ သူၶႂ်ႈႁူႉဢီႈသင် ႁဝ်းႁၵ်ႉၽႂ်ၵေႃႈ ႁဝ်းၶႂ်ႈငိၼ်း ႁဵတ်းႁႂ်ႈၶႂ်ႈငိၼ်း ဢၼ်ပိူၼ်ႈႁၵ်ႉသူ ပိူၼ်ႈၶႂ်ႈပိူၼ်ႈလႅၼ်မၼ်း၊ ၼၢင်းၼႆႉသမ်ႉ လႅၼ်ၼၼ်ႉၼႃႇၼေႃႈ။ ႁဝ်းႁၵ်ႉတူဝ်ႁဝ်းသေပိူၼ်ႈၼႆ ဝႃႈၸိူင်ႉၼႆ ၸွင်ႇမႅၼ်ႈမႅၼ်ႈ။ ၶုၼ်ႁေႃၶမ်းၼႆႉ ဢမ်ႇပေႃးလႆႈၸႂ် ၼၢင်းတူႁေပႆၵႂႃႇပႅတ်ႈ။ ၵႂႃႇသမ်ႉၵႂႃႇၸူးၽႂ် သမ်ႉၵႂႃႇၸူးၽြႃးပဵၼ်ၸဝ်ႈ ၸဝ်ႈတီႈၶႃႈၼႆဝႃႈ။ ၼၢင်းမႃႇလိၵႃႇၼႆႉ ၸဵမ်ဝႃႈမၼ်းယူႇဝၢၼ်ႈထိူၼ်ႇၼၼ်ႉ သင်ၶႃႈဢမ်ႇၵဵပ်းမၼ်းမႃး ႁဵတ်းၼၢင်းႁေႃၶမ်းၼႆၵေႃႈ တေပဵၼ်ၼၢင်းမူၵ်းထိူၼ်ႇၼႆၼႆႉ ၸူမ်ႁၢႆၵႂႃႇၵူၺ်း ၽႂ်ၵေႃႈတေဢမ်ႇႁူႉမၼ်း။ ယၢမ်းလဵဝ် ၶႃႈဢဝ်မၼ်းမႃးႁဵတ်းၼၢင်းႁေႃၶမ်းၼႆ ၶႃႈထၢမ်မၼ်း ဢဝ်တၢင်းႁၵ်ႉမၼ်းၵႂႃႇလၢတ်ႈၼႄၽြႃးပဵၼ်ၸဝ်ႈ ၶုၼ်ႁေႃၶမ်းၼႆၵၼ်ၼႃႇ။ ၶႃႈထၢမ်မၼ်း မၼ်းႁၵ်ႉႁေ ၽႂ်ႁေပိူၼ်ႈၼႆ ၵႂႃႇထၢမ်ၼႆၼႆႉ မၼ်းဝႃႈၼႆဝႃႈ တွင်းဝႃႈမၼ်းႁၵ်ႉၶႃႈသေပိူၼ်ႈၼႆ မၼ်းဝႃႈၼႆ မၼ်းသမ်ႉတွပ်ႇဝႃႈ မၼ်းႁၵ်ႉတူဝ်မၼ်းသေပိူၼ်ႈၼႆ ၶႃႈဝႃႈ ၽြႃးပဵၼ်ၸဝ်ႈ ဝႃႈၸိူင်ႉၼႆဝႃႈၼေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၶုၼ်ႁေႃၶမ်းၵေႃးသလႃႉဢိူၺ်းၼႆ ဢၼ်ၼၢင်းႁေႃၶမ်းဝႃႈၼၼ်ႉ မႅၼ်ႈဢိူဝ်ႈၼႆဝႃႈ ၸွင်ႇမႅၼ်ႈမႅၼ်ႈ။ ႁၵ်ႉၵၼ်လႄႈ ဢဝ်ၵၼ်ၼႆ တႄႉတႄႉၵေႃႈ ၶႂ်ႈႁႂ်ႈတူဝ်ၸဝ်ႈၵဝ်ႇပျေႃႇၼၼ်ႉၵူၺ်းၼႃႇၼေႃႈ။ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈပိူၼ်ႈပျေႃႇ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈတူဝ်ၸဝ်ႈၵဝ်ႇၶႅမ်ႉလႅပ်ႈၼႆ ၶႂ်ႈႁႂ်ႈပဵင်းပေႃးၸႂ်ၸဝ်ႈၵဝ်ႇၼႆ တႄႉဝႃႈ ဢၼ်ႁဝ်းႁၵ်ႉႁႂ်ႈပိူၼ်ႈၼႆႉ ႁဝ်းႁၵ်ႉတူဝ်ႁဝ်းသေပိူၼ်ႈယဝ်ႉ ၽႂ်တေထဵင်လႆႈ ထဵင်လႆႈ။ တႄႉဝႃႈ ႁဝ်းႁၵ်ႉတူဝ်ႁဝ်းသေပိူၼ်ႈၼႆ ၵေႃႈမႄႈ တူဝ်ႁဝ်းၼႆႉ ၵွပ်ႈပိူဝ်ႈႁဝ်းႁၵ်ႉမၼ်းၼႆယဝ်ႉၼႆ ပေႃးမၼ်းတေၸဵပ်းမႃး ၼိုင်ႈဢိတ်းၼိုင်ႈဢွတ်းၼႆတႄႉ ႁဝ်းၵႅတ်ႇၶႄမၼ်းဢွၼ်တၢင်း။ မိူၼ်ၼင်ႇႁိူၼ်းလင်ၼိုင်ႈ ၾႆးမႆႈဝႆႉ ဝႃႈၸိူင်ႉၼႆ လုၵ်ႈႁဝ်း ၼွၼ်းလပ်းဝႆႉယူႇၼႂ်းလုၵ်းၼႆ ၾႆးမႆႈဢိူဝ်ႈၼႆ ႁဝ်းဢႅၼ်ႇဢွၵ်ႇႁိူၼ်းဢွၼ်တၢင်းပိူၼ်ႈၼေႃႈ။ လုၵ်ႈႁဝ်းၼၼ်ႉ ႁဝ်းပႆႇတၼ်းၶုၵ်းၸႂ်လႆႈ ၸွင်ႇၸႂ်ႈ။ မိူဝ်ႈလႂ်ဢွၵ်ႇၵႂႃႇၽႅဝ်ၵႃႈၼွၵ်ႈ ဢူဝ်း လုၵ်ႈၵေႃႈဢမ်ႇပႃးမႃးၼႆ ၸင်ႇၶိုၼ်းၶဝ်ႈၵႂႃႇဢဝ်လူး ဝႃႈၼၼ်ၼႃႇ။ ၼႆႁဝ်းႁၵ်ႉပိူၼ်ႈဢွၼ်တၢင်း ႁဝ်းႁၵ်ႉပိူၼ်ႈႁေပိူၼ်ႈၼႃႇ ႁဝ်းႁၵ်ႉႁဝ်းႁေပိူၼ်ႈၼႃႇ ႁဝ်းႁၵ်ႉတူဝ်ႁဝ်းသေပိူၼ်ႈယဝ်ႉ။ တူဝ်ႁဝ်းၼႆႉၼႆႉ ၼႆဝႃႈ ယွၼ်ႉပိူဝ်ႈႁဝ်းႁၵ်ႉမၼ်းၼႃႇလိူဝ်သေပိူၼ်ႈလႄႈၼႆႉ ပိူင်လူင်မၼ်း တၢင်းယေႃးၸိၼ်ႇ တၢင်းၼွၵ်ႈ ဢၼ်ဝႃႈၼၼ်ႉ ႁဝ်းယႃႇပေၽွမ်ႉတႅပ်းဢွၼ်တၢင်း။ ႁဝ်းလူဝ်ႇလႆႈတႅပ်းၵႃႈလႂ်လႄႈ လူဝ်ႇလႆႈတႅပ်းတီႈတူဝ်တီႈၸႂ်ႁဝ်းၼႆႉဢွၼ်တၢင်း။ တေလႆႈတႅပ်းတၢင်းၼႂ်းဢွၼ်တၢင်းဝႃႈ တေလႆႈတႅပ်းၵႃႈလႂ်ဢွၼ်တၢင်း။ လူဝ်ႇလႆႈႁႂ်ႈတၢင်းၼႂ်းၼႆႉၶၢတ်ႇၶၢတ်ႇဢွၼ်တၢင်းၼေႃႈ။ ပေႃးဝႃႈဢမ်ႇႁဵတ်းၼၼ်ၼႆတႄႉၵေႃႈ မၼ်းဢမ်ႇလႆႈ။ တႄႉဝႃႈ သၢႆၼွင်ႇသမ်ႇယေႃးၸိၼ်ႇၼႆႉ ပေႃးဢမ်ႇတႅပ်းၶၢတ်ႇၼႆၵေႃႈ ဢမ်ႇၸၢင်ႈလႆႈၼိပ်ႉပၢၼ်ႇ။ ၽြႃးပဵၼ်ၸဝ်ႈဝႃႈ ပေႃးဢမ်ႇတႅပ်းသမ်ႇယေႃးၸိၼ်ႇပႅတ်ႈၼႆ ၸွင်ႇတေၸၢင်ႈလႆႈၼိပ်ႉပၢၼ်ႇ။ ပေႃးတိုၵ်ႉမီးၸႂ်ႁၵ်ႉပႅင်းဢၼ်ၼၼ်ႉဢၼ်ၼႆႉယူႇၼႆ ၼိပ်ႉပၢၼ်ႇၼႆႉ ဢမ်ႇလႆႈလႆႈ။ ၶႂ်ႈမိူၼ်ၸိူင်ႉႁိုဝ် မိူၼ်ၸိူင်ႉ တၵႃႇဝၢၼ်ႈႁၢတ်ႇလၢင်းၶိူဝ်း မႃးထၢမ်ၸဝ်ႈသႅင်ၺႃႇၼ သြႃႇၸဝ်ႈတီႈၶႃႈၼႆဝႃႈ ႁဝ်းၶႃႈပေႃႈမႄႈလုၵ်ႈလၢင်းၼႆႉ ႁၵ်ႉၵၼ်ၼႅၼ်ႈၵႂႃႇလႂ်ၵေႃႈ ဢမ်ႇၶႂ်ႈၽၢတ်ႇၵၼ်ၶႃႈ။ ႁဝ်းၶႃႈၼႆႉ သင်ဝႃႈၵႂႃႇၼိပ်ႉပၢၼ်ႇၼႆၵေႃႈ ၶႂ်ႈၵႂႃႇၸွမ်းၵၼ်ဢိူဝ်ႈ သြႃႇၸဝ်ႈ ၶူးလၢႆးမၼ်းဢမ်ႇမီးႁႃႉၼႆ ယွၼ်းၶူးလၢႆးမၼ်း ပေႃႈမႄႈၵၼ် လုၵ်ႈလၢင်းမေးၼၢင်းၵၼ် ယႃႇပေႁႂ်ႈလႆႈၽၢတ်ႇၵၼ်ၼႆ ႁႂ်ႈလႆႈၵႂႃႇၼိပ်ႉပၢၼ်ႇၸွမ်းၵၼ်ၶႃႈ။ ဢၢတ်ႇထၢမ် ၸွင်ႇမီးၶူးလၢႆးမၼ်းႁႃႉၼႆ သြႃႇၸဝ်ႈဝႃႈ လႆႈၵူၺ်းၼႆ မီးဢိူဝ်ႈ ႁဵတ်းႁိုဝ်ၶႃႈ။ ၸိူဝ်းသူပေႃႈမႄႈလုၵ်ႈ ဢဝ်ၸိူၵ်ႈမတ်ႉၶေႃးသူဢေႃႈ ႁွႆႈမၢၵ်ႇႁိၼ်ၼၵ်းၼၵ်းၼႆဝႃႈ။ ယဝ်ႉၵေႃႈ ၼိုင်ႈ သွင် သၢမ် ၼႆ ဝႅၼ်တူၵ်းၼမ်ႉတဵင်းၸွမ်းၵၼ်လႃႈ ၼႆ သြႃႇၸဝ်ႈလူင်ဝႃႈၼႆ ပၼ်ၶဝ်ဢႃႈ။ တၵႃႇၼၼ်ႉသမ်ႉဝႃႈ ဢေး သြႃႇၸဝ်ႈၵေႃႈ မၼ်းဝႃႈၸႂ်ႈလၢႆးမၼ်း ဝႃႈၸိူင်ႉၼႆဝႃႈၼႆ။ ဝႃႈႁိုဝ်ၵေႃႈ မၼ်းၸႂ်ႈလၢႆးမၼ်း။ သြႃႇၸဝ်ႈၶိုၼ်းဝႃႈ ဢၼ်မႃးထၢမ်ယွၼ်းၼၼ်ႉၵေႃႈ မၼ်းၸႂ်ႈလၢႆးမၼ်းဝႃႈ။ သမ်ႉဝႃႈ ဢမ်ႇၶႂ်ႈပႅတ်ႈလုၵ်ႈ ဢမ်ႇၶႂ်ႈပႅတ်ႈမေး ဢမ်ႇၶႂ်ႈၽၢတ်ႇၵၼ်ၼႆ သမ်ႉဝႃႈ ၶႂ်ႈၵႂႃႇၼိပ်ႉပၢၼ်ႇၸွမ်းၵၼ်ၼႆ ဢၼ်ၼႆႉၵေႃႈ ဢမ်ႇၸႂ်ႈလၢႆးမၼ်း။ ၵွပ်ႈပိူဝ်ႈၸိူင်ႉၼႆ သၢႆၼွင်ႇ သမ်ႇယေႃးၸိၼ်ႇ ဢၼ်ဝႃႈၼႆႉၼႆႉ ဢၼ်ႁဝ်းႁၵ်ႉသေပိူၼ်ႈၼၼ်ႉၼႆႉ ပဵၼ်တူဝ်ႁဝ်းၼႆႉ ၸဝ်ႈလၢတ်ႈဝႆႉမိူဝ်ႈၵႆႈၼၼ်ႉၼႆႉ ၼႆႉ ႁဝ်း မိူဝ်ႈယေႃးၵီႇႁဝ်းၶဝ်မႃးၼင်ႈၵၢၼ်တြႃးၼႆႉ တူဝ်ၶၼ်ႇထႃႇႁဝ်း ႁဝ်းလူႇပၼ်ၽြႃးပဵၼ်ၸဝ်ႈယဝ်ႉ။ ၸွင်ႇလူႇႁႃႉ ဢမ်ႇလူႇႁႃႉ။ လူႇယဝ်ႉ။ မၼ်းၸဵပ်းမႃးၼႆၵေႃႈ ပေႃးဢဝ်ၸႂ်ႁၵ်ႉတူဝ်ႁဝ်းဝႃႈ ၸႂ်တၼ်ႇႁႃႇၵိလေႇသႃႇႁဝ်းဝႃႈတႄႉ ႁဝ်းၶႂ်ႈယုၵ်ႉပႅတ်ႈ ၶႂ်ႈလုၵ်ႉပႅတ်ႈ ၶႂ်ႈၽိုၼ်ႉပႅတ်ႈ 10 ဝၼ်းၵေႃႈ ႁဝ်းဢမ်ႇၶႂ်ႈယူႇ ၶႂ်ႈပၢႆႈမိူဝ်းပႅတ်ႈယဝ်ႉ။ ၵူၺ်းၵႃႈ ဢေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ်ႇ။ ပိူင်လူင်မၼ်းတႄႉ ႁဝ်းလူဝ်ႇႁၼ်တြႃး လူဝ်ႇတႅပ်းလႆႈ တိတ်ႉထိဝိၸိၵိတ်ႉသႃႇ လူဝ်ႇႁၼ်တြႃးၸၢတ်ႈၼိုင်ႈယဝ်ႉၼႆ ႁဝ်းလူဝ်ႇမီးၺၢၼ်ႇတၢင်းႁူႉဢၼ်ၼႆႉ ယေႃးၵီႇႁဝ်းၶဝ်။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇသင်ၼႆ ပွင်ႇဝႃႈ ႁဝ်းမႃး မွတ်ႇပႅတ်ႈတုၵ်ႉၶ မႃးပိၵ်ႉပႅတ်ႈ ၽၵ်းတူငရၢႆး ဢပႄႇသီႇတီႈၼၼ်ႈၼႆႉ ပိင်ႇၺႃႇဢၼ်မႃးပိၵ်ႉမၼ်းၼႆႉ ပဵၼ်ပိင်ႇၺႃႇဝိပသ်သၼႃႇၼႆႉ။ ပေႃးမေႃပိင်ႇၺႃႇဢၼ်ၼႆႉၼႆႉ ၼႆႉပဵၼ်မင်ႇၵလႃႇယႂ်ႇသေပိူၼ်ႈယဝ်ႉ။ ယေႃးၵီႇၶဝ်လူဝ်ႇႁူႉပွင်ႇဢၼ်ၼႆႉဢၼ်တၢင်း။ ပေႃးဢမ်ႇမီးလွင်ႈတၢင်းႁူႉပွင်ႇၸိူင်ႉၼႆၼႆႉ တႃႇတေၶႂ်ႈမႃးႁဵတ်းၵၢၼ်မၼ်းၼႆၵေႃႈ ၽႂ်ၵေႃႈတေဢမ်ႇၶႂ်ႈႁဵတ်း။ မိူၼ်ၸိူင်ႉၵူၼ်းၵႃႉၵႃႉၶၢႆၶၢႆ သမ်ႉလႆႈၼမ်ႉမဵတ်ႉၼမ်ႉတွၼ်းမၼ်းၼႆ သင်ဝႃႈႁဝ်းႁူႉဝႆႉၼႆ ၸွင်ႇႁဝ်းတေၵႃႉ ဢမ်ႇၵႃႉ။ ၼႆႉ ၵၢၼ်ဝိပသ်သၼႃႇၼႆႉၵေႃႈ ၼမ်ႉတွၼ်းမၼ်းသမ်ႉပဵၼ်သင်ၼႆ ႁဝ်းလူဝ်ႇလႆႈႁူႉ။ ဢေႃႈ ပေႃးဝႃႈ ပိင်ႇၺႃႇတၢင်းမေႃဝိပသ်သၼႃႇၼႆႉ ပေႃးဝႃႈႁဝ်းမႃးႁဵတ်း ပေႃးၼႆၸိုင် ဢေႃႈ ဢပႄႇသီႇတီႈၼၼ်ႉ ႁဝ်းတေလွတ်ႈ။ ပေႃးဝႃႈႁဝ်းလွတ်ႈဢၼ်ၼၼ်ႉယဝ်ႉၼႆ တၢင်းတုၵ်ႉၶႁဝ်းၼႆႉ မၼ်းတေလဵၵ်ႉၵႄႇဢေႇမၢင်ၵႂႃႇတႄႉတႄႉၼႆ။ ပိူင်လူင်မၼ်း ၼိပ်ႉပၢၼ်ႇဢၼ်ၼၼ်ႉၼၼ်ႉ ပႆႇႁွတ်ႈၵေႃႈ ဝႆႉၵွၼ်ႇၼႃႇ၊ လူဝ်ႇလႆႈႁွတ်ႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႆႉ ဢွၼ်တၢင်း၊ လူဝ်ႇလႆႈတႅပ်းလႆႈ တိတ်ႉထိဝိၸိၵိတ်ႉသႃႇၼႆႉ ဢွၼ်တၢင်းၼႆ ႁဝ်းလူဝ်ႇပွင်ႇၸႂ်ဢၼ်ၼႆႉ။ ၽြႃးပဵၼ်ၸဝ်ႈၵေႃႈ ဝႃႈဝႆႉၸိူင်ႉႁိုဝ်ဝႃႈ ပုၵ်ႉၵူဝ်ႇ ဢၼ်ႁူႉႁၼ်သဵတ်ႈၸႃႇ ႁၼ်ပဵၼ်လူႉသုတ်းၵႂႃႇၼိုင်ႈပွၵ်ႈၼၼ်ႉၼႆႉ ယႁၢၼ်းၶဝ်ဢိူၺ်းၼႆႉ ၽြႃးပဵၼ်ၸဝ်ႈ ဝၼ်းၼိုင်ႈၼႆႉ ၵႂႃႇၽႅဝ်တီႈၼမ်ႉပၢင်ႇလၢႆႇ ၵႂႃႇဢဝ်ယႃႈၽႅတ်ႈဢွၼ်ႇၸဵတ်းၽႅတ်ႈ ၸဵတ်း ယႃႈၽႅတ်ႈဢွၼ်ႇမတ်ႉၼႆႉ မႃးၽႅတ်ႈ ၸုပ်ႉၼမ်ႉပၢင်ႇလၢႆႇ ၽႅတ်ႈဢွၵ်ႇမႃးတၢင်းၼွၵ်ႈ ၸဵတ်းၽႅတ်ႈ ဝႃႈၼႆ။ လၢႆၽႅတ်ႈၵေႃႈ ၼမ်ႉယႃႈၽႅတ်ႈဢွၼ်ႇၸဵတ်းၽႅတ်ႈ ၸုပ်ႉၸုပ်ႉပႆမႃး ၽႅတ်ႈၽႅတ်ႈ။ ၽြႃးပဵၼ်ၸဝ်ႈထၢမ်ယႁၢၼ်းၶဝ် ၼမ်ႉၼႂ်းသမုတ်ႉတရႃႇလႄႈ ၼမ်ႉယႃႈၽႅတ်ႈဢွၼ်ႇၸဵတ်းၽႅတ်ႈၼႆႉ ဢၼ်လႂ်ၼမ် ထၢမ်ယႁၢၼ်းၶဝ်။ ယႁၢၼ်းၶဝ် ၼမ်ႉသမုတ်ႉတရႃႇၼမ်ဢေႃႈ၊ ၼမ်ႉယႃႈၽႅတ်ႈၸဵတ်းၽႅတ်ႈၼၼ်ႉ ႁႅင်းမီးဢေႇၼႃႇလႄႈ ယင်းဢမ်ႇလႆႈဝႃႈပဵၼ်ၼမ်ႉၵွၼ်ႇၶႃႈယဝ်ႉၸဝ်ႈဢိူၺ်း။ ၽြႃးပဵၼ်ၸဝ်ႈဝႃႈ ၸႂ်ႈယဝ်ႉ ယႁၢၼ်းၶဝ်ဢိူၺ်း၊ ပုၵ်ႉၵူဝ်ႇ ၵေႃႉဢၼ်ပႆႇႁူႉၸၵ်းသဵတ်ႈၸႃႇ ပႆႇပဵၼ်ဢရိယႃႇၼၼ်ႉ ပေႃးၼႆၸိုင် တၢင်းတုၵ်ႉၶမၼ်းၼႆႉ တေမီးၼမ်တၼ်းၼမ်ႉသမုတ်ႉတရႃႇ၊ တေမီးၼမ်တၼ်းလႂ် ၵေႃႉသႅၼ်ႇသႅၼ်ႇမႃးပၼ်ၶဝ် ၵေႃႉသႅၼ်ႇသႅၼ်ႇၼႆႉ ၼႆႉပဵၼ်တၢင်းၵိၼ်ၶွင်ၶဝ် မူႇၼႆႉ ၼင်ႈႁႂ်ႈလဵင်ႉၶဝ်လီလီငၢမ်းငၢမ်း ႁႂ်ႈၵိၼ်ၼႆႉ ၶဝ်ၸိူဝ်းၼၼ်ႉ ၸႂ်ၼႆႉပိူင်ႈၵႂႃႇပႅတ်ႈယဝ်ႉ။ သူဝႆႉ ယႃႇပေႁႂ်ႈၵိၼ်ၸူၼ်ဢဝ် တၢင်ႇပွၵ်ႈ ၵဝ်တေပၼ်သူထႅင်ႈမဵဝ်း သူႁပ်ႉဢဝ်သိၼ်ႁႃႈၼႆဝႃႈၼႆ။ ၵဝ်ၸူမ်းၼႃႇ ပေႃးသူႁပ်ႉသိၼ်ႁႃႈၼႆ ႁပ်ႉၶႃႈ ပေႃႈလုင်းဢိူၺ်းၼႆ ႁပ်ႉသိၼ်ႁႃႈ ၸူၼ်ၵေႃႈ ဢဝ်ငိုၼ်းသႅၼ်ၼိုင်ႈၼၼ်ႉၼႆ။ တၢင်ႇပွၵ်ႈမႃးၼႆႉ ပေႃးဝႃႈလုင်းႁဝ်း မီးတၢင်းလူဝ်ႇၼႆ ႁဝ်းၶႃႈၼႆႉ မီးၵႃႈၼႆႈၵႃႈၼႆႈၼႆ ႁွင်ႉႁဝ်းမႃး ၼေႃႈ။ သင်ဝႃႈလုင်းႁဝ်းမီးၶဵၼ်ၼႆၵေႃႈ ႁဝ်းတေၵႅတ်ႇၶႄပၼ်ၼေႃႈ ဝႃႈၸိူင်ႉၼႆၵွၼ်ႇလူင်ၼႆႉၼႃႇ။ တၢင်းၸူၼ်ၼႆႉ တၢင်းမၼ်းၼႆႉ ပဵၼ်တႆးၵေႃႉၵၼ်ၵႂႃႇပႆလႄႈ ၶဝ်ၸိူဝ်းၼၼ်ႉၵေႃႈ ပႅတ်ႈပႅတ်ႈၵၢၼ်ၸူၼ်ၶဝ်ယဝ်ႉ။ တႄႇဝႃႈ ၵူၼ်းမေႃဝႆႉၸႂ်ဢၼ်ဝႃႈၼၼ်ႉၼႆႉ ဢေႃႈ ၼႆ ၺႃးလွင်ႈၶီၼႆၵေႃႈ မေႃဢဝ်ႁဵတ်းပဵၼ်လွင်ႈလီပႅတ်ႈဝႃႈ။ ၼႆႉပဵၼ် ယေႃးၼိသေႃးမၼသိၵႃႇရၼႆႉ ပေႃးႁၼ်တြႃးမႃး မၼ်းမေႃလႅၵ်ႈလၢႆႈၵႂႃႇႁင်းၵူၺ်းဢေႃႈ ၸႂ်ႁဝ်းၼႆႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းသူၵေႃႈဝႃႈ ပိင်ႇၺႃႇဢၼ်ၼႆႉၼႆႉ ႁဝ်းလူဝ်ႇလႆႈမႃးၶတ်းၸႂ်ယၵ်ႉတူၺ်းၼေႃႈ၊ ၶတ်းၸႂ်ယူႇတူၺ်းၼိမ်ၼိမ်တူၺ်း ႁႂ်ႈႁၼ်ပဵၼ်လူႉၼႂ်းမၼ်းၼၼ်ႉ။ ပေႃးႁၼ်ပဵၼ်လူႉၵႂႃႇၼႆ ထိုင်တီႈႁဝ်း ၸမ်တေတၢႆမႃး ဢၼ်ႁဝ်းတေလႆႈထူပ်းၼႃႇၼႆႉ ပိင်ႇၺႃႇတၢင်းတၢႆဢၼ်ဝႃႈၼၼ်ႉ ႁဝ်းတေလႆႈႁဵတ်းႁိုဝ်မေႃတၢႆၼႆႉ ႁဝ်းလူဝ်ႇၽိုၵ်းဝႆႉ လီလီငၢမ်းငၢမ်း မိူဝ်ႈႁဝ်းတိုၵ်ႉယူႇလီပီးသၼ်းၼႆႉၼႆႉ ၶၢဝ်းယၢမ်းမၼ်း မၼ်းပႆႇတူၵ်းလိုၼ်းဝႃႈ သူၵေႃႈႁဝ်းဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် မႃးၽိုၵ်းၵၼ်တြႃး ၼႂ်းၶၢဝ်းတၢင်း 10 ဝၼ်းၼႆႉၼႆႉ ပိင်ႇၺႃႇဢၼ်ၼႆႉ ပဵၼ်ပိင်ႇၺႃႇလီသေပိူၼ်ႈယဝ်ႉၼႆႉ။ တႃႇတေမဵဝ်းၼႆႉၼႆႉ ၽႃႇသႃႇတၢင်ႇဢၼ်ၼၼ်ႉ မၼ်းဢမ်ႇမီးႁႄမဵဝ်းၼေႃႈ၊ မီးၽႃႇသႃႇ ပုတ်ႉထၽႃႇသႃႇႁဝ်းၼႆႉ ဢၼ်လဵဝ်ၵူၺ်း။ ၽြႃးပဵၼ်ၸဝ်ႈႁေႃးမႃးပၼ်ႁဝ်းၼႆႉ ႁဝ်းလူဝ်ႇဢဝ်ႁႂ်ႈမၼ်းလႆႈ၊ ႁဝ်းၵေႃႈပဵၼ်ပုတ်ႉထၽႃႇသႃႇ။ သင်ၸိူဝ်ႉဝႃႈ ပိင်ႇၺႃႇဢၼ်ၼႆႉ ႁဝ်းဢမ်ႇလႆႈၵႂႃႇ ႁဝ်းဢမ်ႇမေႃၵႂႃႇၼႆလႄႈ တေလႆႈဝႃႈ သုမ်းလူင်သုမ်းလၢင်ယဝ်ႉၼႆ။ ယႃႇပေႁႂ်ႈမၼ်းလႆႈပဵၼ် ပုၵ်ႉၵူဝ်ႇသုမ်းလူင်သုမ်းလၢင်ၼၼ်ႉၼႆ။ ယေႃးၵီႇႁဝ်းၶဝ် ၶၢဝ်းတၢင်းႁဝ်းၶိုတ်းထႅင်ႈ 2 ဝၼ်း 3 ဝၼ်းၼႆၵေႃႈ ထုၵ်ႇလီၶတ်းၸႂ်ၵႂႃႇၼႆၵေႃႈ ဢွၼ်ၵၼ်ၶတ်းၸႂ်ၵႂႃႇ သိုပ်ႇပႆတၼ်းမႃးၼႆႉ ႁႂ်ႈလႆႈၸဵဝ်းမီး ၺၢၼ်ႇလဵၵ်ႉလဵၵ်ႉၸႅဝ်းၸႅဝ်း ႁူႉဢၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် တီႈဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႈယႃႇႁတ်း ယႃႇၵတ်ႉယႃႇၵၢင်ႉ ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း သေၵမ်းလႄႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယၢင်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈၵၢပ်ႈပၢၼ်လီမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်တီႈၸဵမ်သၢင် ၸဵမ်သတ်းၸဵမ်ၵူၼ်း ဝိၺၢၼ်ႇသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈၶၢမ်ႇပႃႇရမီႇမႃး သဵင်တၢင်းလူင်ၼႆႉ သဵင်ၽီ သဵင်သၢင် သဵင်သတ်း သဵင်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈၵၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ၽီသဵင်သၢင် သဵင်သတ်းသဵင်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဇ္ဇန္တု သက္ကရောဂါ ဝိနဿတု မႃႇ တေ ဘဝန္တု သဗ္ဗတႃႇ သုၶီ တီႇၶႃႇယုၵေႃး ဘဝ။ ဢၽိဝႃႇတၼသီႇလိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရော ထမ်ႇမႃႇ ဝဋ္ဌၼ်ႇတု ဢႃႇယု ဝဏ္ၼေႃး သုၶင်ႇ ပလင်။